မႂ်ႇသုင်ၶႃႈ ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်း ၵူႈၵေႃႉၵူႈၵူၼ်းၶႃႈ၊ မႂ်ႇသုင်ၶႃႈ။ မႂ်ႇသုင်ၶႃႈ။ မိူဝ်ႈၼႆႉ ဝၼ်းထီႉ 27၊ 10 လိူၼ် 2018 ၶႃႈ။ ၶၢဝ်းယၢမ်းၵေႃႈ 9 မူင်းပၢႆ 15 မိၼိတ်ႉ။ ၵူႈဝၼ်း ၵူႈဝၼ်းၼႃႇ ႁူပ်ႉၺႃးၵၼ်။ မိူဝ်ႈၼႆႉတႄႉ ဢွၵ်ႇမႃးတူၺ်းပၼ် တူဝ်ၼပ်ႉ ႁႂ်ႈဢၼ်ၵူၼ်းၸႂ်ႉတူဝ်ၼပ်ႉၶဝ် လႆႈႁူႉတီႈပွင်ႇမၼ်းၶႃႈ။ တူဝ်ၼပ်ႉ ပုၼ်ႈတႃႇၸႂ်ႉ တီႈမၢႆၽူင်းၵေႃႈလီ၊ ၸႂ်ႉတီႈလူတ်ႉၵႃးၵေႃႈလီ၊ ၸႂ်ႉတီႈၼမ်ႇပၢတ်ႈႁိူၼ်းၵေႃႈလီ။ ႁိူၼ်းၼႆႉၵေႃႈ ဢၼ်ႁဝ်းၶႃႈ လႄႇလႃႇတူၺ်း ဢၼ်ႁိူၼ်းဢၼ်ပဵၼ်ၵူၼ်းသထေးၼႆႉ ၼမ်ႇပၢတ်ႈႁိူၼ်းၶဝ်ၼၼ်ႉ လီဝႆႉၼႃႇ။ ႁဝ်းၶႃႈတူၺ်း ၵူႈဝၼ်း ၵူႈဝၼ်းဢႃႉ တူဝ်လဵဝ်ၼႆႉၼႃႇ။ ၵွပ်ႈပိူဝ်ႈဝႃႈ ပဵၼ်ၵၢၼ် ပဵၼ်ၼႃႈၵၢၼ် ၼႃႈၵၢၼ်ႁဝ်းၶႃႈၼႆႉ တူၺ်းတူဝ်ၼပ်ႉၼႆႉ ႁဝ်းၶႃႈၵေႃႈ တူၺ်းၵူႈတီႈ ၵူႈတီႈ ၼႃႇ။ ၵေႃႈ ၵႂႃႇထၢမ် ၵူၼ်းဢၼ်ယူႇၼႂ်းၽၢႆႇယေးငိုၼ်းၶဝ် ၶဝ်ယိပ်းၸႃႇရၢင်း လွင်ႈႁိူၼ်းဢၼ်ၺႃးပိူၼ်ႈသိမ်းဢဝ်ၼႃႇ၊ ဢၼ်တီႈယေးငိုၼ်းၶဝ်သိမ်းဢဝ်ၵႂႃႇႁိူၼ်းၶဝ်ၸိူဝ်းၼၼ်ႉ။ ပေႃးပဵၼ်ၵႂၢမ်းမိူင်းထႆးၵေႃႈ ပိူၼ်ႈဝႃႈ ႁိူၼ်းဢၼ်ၺႃးၸမ်ႇၼမ် ဢဝ်ၶဝ်ႈထၼႃးၶၢၼ်း ၼမ်ႇပၢတ်ႈႁိူၼ်းၶဝ်ၼၼ်ႉ ပဵၼ်သင်လၢႆလၢႆၼႆ ၵႂႃႇယွၼ်းတူၺ်း ပိူၼ်ႈၵေႃႈထၢႆႇဢွၵ်ႇမႃးၼႆႉ ဢူဝ်ႈ ပဵၼ်ဢၢၼ်ႇႁဵင်မၼ်းၶႃႈၼႆႉ ႁိူၼ်းၼႆႉၼႃႇ ဢၢၼ်ႇႁဵင်မၼ်းၶႃႈ။ ႁဝ်းၶႃႈၵေႃႈမႃးပွင်းတူၺ်း ပွင်းတူၺ်း ပွင်းတူၺ်း ၼမ်ႇပၢတ်ႈႁိူၼ်းၵူၼ်းဢၼ်ၺႃးယေးငိုၼ်းၶဝ် သိမ်းဢဝ် သိမ်းဢဝ်ၼႆႉ ပဵၼ်ၸိူင်ႉၼႆႁွႆးၼႆႉ ႁဝ်းၶႃႈၵေႃႈလႆႈတၢင်းႁူႉဝႃႈ ဢေႃႈ ပေႃးၼမ်ႇပၢတ်ႈႁိူၼ်းၸိူင်ႉၼႆ ၵူၼ်းၵႂႃႇယူႇၼႆႉ မၼ်းမၢၵ်ႈမီးၼႃႇ ႁႃၵိၼ်ယၢပ်ႇ ႁဵတ်းၼၢၼ်းၶိုၼ်ႈၼၢၼ်းတူဝ်း ယူႇၵေႃႈမၢၵ်ႈမီး ႁဵတ်းၵေႃႈလႆႈဢဝ်ၵႂႃႇ လႆႈဢဝ်ၵႂႃႇၸမ်ႇၼမ်ၼႃႇ။ ၵႂၢမ်းတႆးၼႆႉဝႃႈႁိုဝ် ၸမ်ႇၼမ်ၼႆႉ ၶႃႈၵေႃႈဢမ်ႇႁူႉၼႃႇ။ ၶႃႈဢမ်ႇႁူႉၶႃႈ ၵႂၢမ်းတႆးၼႆႉ ၶႃႈယွၼ်းထၢမ်ဢိတ်းလူး။ ၵႂၢမ်းတႆးဝႃႈၸမ်ႇၼမ်ၼႆႉ ဢဝ်ႁိူၼ်းၵႂႃႇၸမ်ႇၼမ်ထၼႃးၶၢၼ်းၼႆႉၼေႃႈ။ ပေႃးၵႂၢမ်းမၢၼ်ႈၼႆႉ ပိူၼ်ႈဝႃႈပွင်ႇ ဢဝ်ၵႂႃႇပွင်ႇ ဢဝ်ၶမ်းၵႂႃႇပွင်ႇ ဢဝ်လူတ်ႉၵႂႃႇပွင်ႇၼႆ ၵႂၢမ်းမၢၼ်ႈတႄႉ။ တႄႇပေႃးၵႂၢမ်းတႆးၼႆႉ ၶႃႈဢမ်ႇႁူႉႁႂ်ႈဢိတ်းဢႃႉ ဝႃႈႁိုဝ်ဢမ်ႇႁူႉ။ တႄႇၶႃႈႁူႉၵႂၢမ်းထႆးၵူၺ်း ပိူၼ်ႈဝႃႈ ဢဝ်ၵႂႃႇၸမ်ႇၼမ် ဢဝ်ႁိူၼ်းၵႂႃႇၸမ်ႇၼမ် ဢဝ်ၵႃးၵႂႃႇၸမ်ႇၼမ်ၼႆ ၵႂၢမ်းထႆးတႄႉ။ ၶႃႈၸမ်ႉဢမ်ႇႁူႉၵႂၢမ်းတႆးၶႃႈ။ ၵႂၢမ်းတႆးၼႆႉ ၶႃႈဢမ်ႇႁူႉသေဢိတ်းဢႃႉ ၶႃႈဢမ်ႇလႅၼ်။ ပေႃးဝႃႈၶေႃႈၼႆႉတႄႉ ၶႃႈတိုၼ်းဢမ်ႇႁူႉၼႃႇ။ ပေႃးၽႂ်ႁူႉၵေႃႈ တႅမ်ႈမႃးၼႄၶႃႈဢိတ်းၼိုင်ႈ။ ဢဝ်ႁိူၼ်းႁဝ်းၵႂႃႇၸမ်ႇၼမ်ထၼႃးၶၢၼ်းၼႃႇ။ ႁိူၼ်းႁဝ်းၼႆႉ ပိူၼ်ႈဢဝ်ၵႂႃႇၶဝ်ႈထၼႃးၶၢၼ်း ႁႂ်ႈလႆႈငိုၼ်းၵေႃႈ ဢဝ်မႃးမုၼ် ဢဝ်မႃးႁဵတ်းဢလၢင်း ဢဝ်မႃးၸႂ်ႉတိုဝ်းၼႃႇ။ ပွင်ၸူမ်ပႆႇလႆႈတႅၼ်းၼႆႉ ႁႂ်ႈလႆႈၸၢႆႇၶိင်း ၵူႈလိူၼ် ၵူႈလိူၼ် ပိူၼ်ႈဝႃႈၸိူင်ႉႁိုဝ်ၼႃႇ။ ႁဝ်းၶႃႈၵႂႃႇလဵပ်ႈႁဵၼ်း မိူဝ်ႈၼႆႉ ႁဝ်းၶႃႈၵႂႃႇဢဝ် ၵႂႃႇၵူႈဝၼ်းဢႃႉ။ ႁဝ်းၶႃႈမီးၵူၼ်းမိုတ်ႈၵၼ် တင်းဢၼ်ႁဵတ်းၵၢၼ်ထၼႃးၶၢၼ်း ႁဝ်းၶႃႈၵႂႃႇယွၼ်းတူၺ်း ၵႃး ဢၼ်တီႈပိူၼ်ႈဢဝ်ၵႂႃႇၸမ်ႇၼမ်ႁေၵေႃႈ ဢမ်ႇဢဝ်ၶိုၼ်းလႆႈ သမ်ႉပဵၼ်ၸိူင်ႉႁိုဝ်။ ႁိူၼ်းပိူၼ်ႈဢဝ်ၵႂႃႇၸမ်ႇၼမ် သမ်ႉဢဝ်ၶိုၼ်းဢမ်ႇလႆႈ သမ်ႉပဵၼ်ၸိူင်ႉႁိုဝ်ၼႆ ႁဝ်းၶႃႈၶႂ်ႈႁူႉ။ ႁဝ်းၵႂႃႇယွၼ်းတူၺ်း ၶဝ်ၵေႃႈထၢႆႇဢေႇၵသၢၼ်ပၼ်ႁဝ်း ပဵၼ်ႁဵင်ႁဵင်ဢႃႉ ၼမ်ၸွႆႈၼမ် ၼမ်တႄႉၼမ်ဝႃႈႁိုဝ် ၼႃႇ။ ႁဝ်းၶႃႈလႄႇလႃႇတူၺ်း ႁဝ်းၶႃႈၶႂ်ႈလႄႇလႃႇတူၺ်း ႁဝ်းၶႃႈတေတူၺ်းပၼ် ၵူၼ်းဢၼ်မႃးၸူးႁဝ်းၼႆႉၼႃႇ ၼမ်ႇပၢတ်ႈႁိူၼ်းၸိူင်ႉႁိုဝ် ယူႇၵေႃႈတေပဵၼ်မၢၵ်ႈမီး ပဵၼ်ၵူၼ်းမီး၊ ၼမ်ႇပၢတ်ႈႁိူၼ်းၸိူင်ႉႁိုဝ် ယူႇၵေႃႈတေပဵၼ်ၵူၼ်းမီးၼႃႇ။ ဢေႃႈ ဢဝ်ၵႂႃႇၵမ်ႉ။ သႃႇထု သႃႇထု သႃႇထုၶႃႈ သႃႇထုၶႃႈ ၸူမ်းၼမ်ၼမ်ၶႃႈ။ ဢဝ်ၵႂႃႇၵမ်ႉၶႃႈဝႃႈ ဢဝ်ႁိူၼ်းႁဝ်းၵႂႃႇၵမ်ႉယေးငိုၼ်း။ ႁိူၼ်းႁဝ်းၼႆႉ ၵႃႈၶၼ်မီး 300,000 ၼႆၶႃႈ တူဝ်ဢုပမႃႇ။ ဢဝ်ၵႂႃႇၵမ်ႉယေးငိုၼ်းၼႆႉ ဢဝ်ငိုၼ်းတီႈယေးငိုၼ်းႁေ ဢွၵ်ႇမႃး 300,000 မႃးၸႂ်ႉ ဢဝ်ၵႂႃႇၵမ်ႉ။ ၸူမ်းမႃးၶႃႈ။ ၼႆႉၼႃႇ တႆးႁဝ်းၵေႃႈ ပိူၼ်ႈမီးၵႂၢမ်းပိူၼ်ႈၼေႃႈ ႁဝ်းမေႃႁင်းၵူၺ်းႁဝ်းၵေႃႈ ဢဝ်ၵႂႃႇၵမ်ႉဝႆႉၼႃႇ ပိူၼ်ႈဝႃႈ ဢဝ်ၵမ်ႉဝႆႉ။ ဢဝ်ၵမ်ႉဢဝ်ငၢမ်ႇဝႆႉ ၸႂ်ႈတႄႉၼေႃႈ။ ယိၼ်းၸူမ်းၶႃႈ ယိၼ်းၸူမ်းၶႃႈ။ မိူဝ်ႈၼႆႉ မေႃၵႂၢမ်းတႆးထႅင်ႈၶေႃႈ ဢဝ်ၵႂႃႇၵမ်ႉဝႆႉၼႃႇ။ ၼၼ်ႉ ဢဝ်ႁိူၼ်းၵႂႃႇၵမ်ႉယေးငိုၼ်း။ မၢင်ၵေႃႉၵေႃႈ ၵႃးၼႆႉ ဢဝ်ဢွၵ်ႇမႃး ႁႂ်ႈဢဝ်ၶိုၼ်း ဢဝ်ၵႂႃႇၵမ်ႉၶိုၼ်း ႁႂ်ႈဢဝ်ၵႂႃႇဢဝ်ငိုၼ်းမႃးၸႂ်ႉ။ ႁဝ်းၶႃႈၶႂ်ႈႁူႉဝႃႈ ၼမ်ႇပၢတ်ႈၵႃးၸိူဝ်းၼၼ်ႉ မၼ်းပဵၼ်သင်၊ ၼမ်ႇပၢတ်ႈႁိူၼ်းၸိူဝ်းၼၼ်ႉပဵၼ်သင်ၼႆ ႁဝ်းၶႂ်ႈႁူႉ ႁဝ်းၵေႃႈယွၼ်းဢဝ်မႃးတူၺ်း ႁဝ်းလႄႇလႃႇတူၺ်း။ ႁူႉတၼ်းတၼ်း တႄႇဢမ်ႇပႆႇႁူႉၼမ် ၵေႃႈတၢင်ႇဝၼ်းၵႆႉလၢတ်ႈ ၵေႃႈဝႃႈ ႁဝ်းၶႃႈတူၺ်း ႁဝ်းၶႃႈတူၺ်းတင်းဝၼ်းဢၼ်ၼႆႉ တိုၵ်ႉတၼ်းၼႆႉ ႁၢမ်ႈတူၺ်းတင်းဝၼ်းတင်းဝၼ်း ႁႂ်ႈၵေႃႈပွင်တူၺ်း ပေႃးတူၺ်းတူင်ႇၵေႃႈ ပေႃးတူၺ်းတႄႉလီယူႇၼႆၼႆႉ ႁၢမ်ႈပွင်တူၺ်းထႅင်ႈ ပေႃးပွင်လႆႈၵႃႈႁိုဝ်ၼႆ ၶိုၼ်းတႅမ်ႈဝႆႉ တႅမ်ႈဝႆႉ။ တူဝ်ၵၼၢၼ်းၼႆႉ ပေႃးႁဝ်းယုမ်ႇၼႃႇ ၵေႃႈမၼ်းယမ်ၼႃႇ၊ ပေႃးႁဝ်းဢမ်ႇယုမ်ႇ မၼ်းၵေႃႈဢမ်ႇယမ်။ မၼ်းမိူၼ်ၶူဝ်းသွင်ႇၼၼ်ႉၼႃႇ၊ ၶူဝ်းသွင်ႇၼႆႉ ပေႃးႁဝ်းယုမ်ႇၵေႃႈယမ်၊ ပေႃးႁဝ်းဢမ်ႇယုမ်ႇ မၼ်းၵေႃႈဢမ်ႇယမ်ၼႃႇ ၶူဝ်းသွင်ႇ။ မီးပီႈၼွင်ႉယၢင်းၵေႃႉယူႇၼမ်ႉၸၢင် မၼ်းသမ်ႉတေလႆႈမႃးႁဵတ်းသိုၵ်းၶုၼ်သႃႇ မိူဝ်ႈႁဝ်းၵေႃႈလဵၵ်ႉၼႃႇ မၼ်းတေလႆႈႁဵတ်းသိုၵ်းၶုၼ်သႃႇ။ ၵမ်းၼႆႉ ပေႃႈမႄႈသမ်ႉပဵၼ်ယၢင်း ယၢင်းၼမ်ႉၸၢင်။ ပေႃႈမႄႈဝႃႈ လုၵ်ႈၸၢႆးဢိူၺ်း တေလႆႈၵႂႃႇႁဵတ်းသိုၵ်းဢႃႈ၊ ႁဝ်းလူဝ်ႇမီးၶူဝ်းသွင်ႇၵတ်ႉၵတ်ႉ ႁႂ်ႈလွတ်ႈၽေး မၢၵ်ႇၵွင်ႈပိူၼ်ႈယိုဝ်းမႃးၵေႃႈ ယႃႇပေတိူဝ်ႉ၊ ၵႂႃႇတၢင်းလႂ်ၵေႃႈ ႁႂ်ႈလုၵ်ႈၸၢႆးလွတ်ႈၽေး၊ ၵႂႃႇၵေႃႈလွတ်ႈၽေး မႃးၵေႃႈလွတ်ႈၽေး၊ ႁႂ်ႈလုၵ်ႈၸၢႆးလွတ်ႈၽေး ႁႂ်ႈလႆႈယူႇလီၵိၼ်ဝၢၼ်။ ႁဝ်းတေပၼ်ၶူဝ်းသွင်ႇၵႂႃႇ၊ ယႃႇပေပႅတ်ႈၼႃႈ၊ ယႃႇပေပၼ်ပိူၼ်ႈၼႃႈ၊ ယႃႇပေၶၢႆၵိၼ်ၼႃႈ၊ ဢဝ်သွင်ႇၵႂႃႇလီလီ၊ ပေႃးမႃးႁိူၼ်းၵေႃႈ ၶိုၼ်းဢဝ်မႃးပၼ်ၶိုၼ်းၼႃႈ။ မၼ်းၵေႃႈမႃးဢဝ်သွင်ႇၸပ်းတူဝ်ၸပ်းၶိင်းမႃး၊ ဢဝ်သွင်ႇၸပ်းတူဝ်ၸပ်းၶိင်းမႃးႁိုင်ဢႃႈ၊ ၶၢဝ်းတၢင်းပဵၼ် 7-8 ပီဢႃႈ လႆႈႁဵတ်းသိုၵ်းၸွမ်းၵၼ်။ ႁၢမ်းၼႆႉ မၼ်းၵေႃႈၺႃးပွႆးတိုၵ်း၊ ႁဝ်းတႄႉဢမ်ႇၺႃးပွႆးတိုၵ်း၊ ႁဝ်းတႄႉ ႁဝ်းယူႇငဝ်ႈၸုမ်း၊ မၼ်းဢမ်ႇၺႃးပွႆးတိုၵ်း။ ၶၢဝ်းတၢင်းပွႆးတိုၵ်းၵၼ် 8 ဝၼ်းၼႃႇ၊ တိုၵ်းၵၼ် 8 ဝၼ်း၊ တိုၵ်းၵၼ်ထႅင်ႈပွၵ်ႈသမ်ႉ ၶႂ်ႈမီးႁိမ်းၸမ်ၸမ် 2 လိူၼ်ဢႃႈ တိုၵ်းၵၼ်ထႅင်ႈ၊ တိုၵ်းၵူႈၵူႈဝၼ်း ၵူႈဝၼ်း။ ၽူၼ်ၵေႃႈတူၵ်း ၼမ်ႉပေႃးထူမ်ႈပဵင်းႁူဝ်ၶဝ်ႇ ထူမ်ႈပဵင်းၵၢင်ၶႃ ဢမ်ႇၸၢင်ႈၵႂႃႇလႂ်၊ ပၢႆႈၵေႃႈဢမ်ႇၸၢင်ႈပၢႆႈ ထွႆၵေႃႈဢမ်ႇၸၢင်ႈထွႆ ၵေႃႈလႆႈတိုၵ်းတိုၵ်းတိုၵ်း။ ၽိူဝ်ႇဝၢႆးပွႆးတိုၵ်းယဝ်ႉၼႆႉ ၽႂ်ၽႂ်ၵေႃႈဢၢမ်းမၼ်း ဢၢႆႈ မႂ်းၼႆႉ ၵူဝ်ၵေႃႈဢမ်ႇၵူဝ် ဝူပ်ႇၵေႃႈဢမ်ႇဝူပ်ႇ ၵၢၼ်းၵေႃႈဢမ်ႇၵၢၼ်း ဝႃႈၸုၵ်းႁေယဝ်ႉၵေႃႈ ငွၵ်ႈလႆႈပိူၼ်ႈတၢင်ႉတၢင်ႉ မႂ်းယိုဝ်းတင်းဝၼ်းတင်းဝၼ်းၼႆႉ ယိုဝ်းၵွင်ႈမႂ်းပေႃးမႆႈသုတ်းသုတ်းၼႆႉ မႂ်းဢမ်ႇႁၼ်ၵူဝ်ပွၵ်ႈ ၶူဝ်းသွင်ႇမႂ်းပေႃးၵျႃႉလႃႈ။ မၼ်းၵေႃႈဝႃႈ ဢူဝ်း ၶူဝ်းသွင်ႇၵဝ်ၼႆႉၵျႃႉၼႃႇ ပေႃႈႁဝ်းမႄႈႁဝ်းပၼ်မႃးၵျႃႉၼႃႇ။ ၼႃႇ မၼ်းပဵၼ်သင်ဢႃႈၼႆႉ ႁူႉၵေႃႈဢမ်ႇႁူႉၵေႃႈဢမ်ႇတူၺ်းပေႃးလူင် ပေႃႈမႄႈၵေႃႈပၼ်မႃး ၵဝ်ၵေႃႈသွင်ႇဝႆႉၼၼ်ႉၵူၺ်း။ မႄႈႁဝ်းပေႃႈၶဝ်ပၼ်မႃး ၶဝ်လၢတ်ႈဝႃႈ ဢဝ်သွင်ႇၵႂႃႇၸပ်းတူဝ်ၸပ်းၶိင်း ႁႂ်ႈၵႂႃႇလႂ်ၵေႃႈလွတ်ႈၽေး ပေႃးၶိုၼ်းမႃးႁိူၼ်းၵေႃႈ ဢဝ်မႃးပၼ်ပေႃႈပၼ်မႄႈဝႆႉ ဝႃႈၼႆၵူၺ်းၼႃႇ။ ၼႃႇ ၵမ်းၼႆႉ ဝၢႆးႁေ ပွႆးတိုၵ်းၵေႃႈယဝ်ႉၼႆႉ ဢမ်ႇမီးပွႆးတိုၵ်းဢႃႈ ႁဝ်းသမ်ႉမႃးယူႇႁူဝ်မိူင်း မၼ်းၵေႃႈမႃးယူႇႁူဝ်မိူင်း မႃးလႆႈႁိူၼ်းၵေႃႉလင်ၵေႃႉလင်ဢႃႈ ယူႇႁူဝ်မိူင်း ပိူၼ်ႈႁဵတ်းပၼ်ႁိူၼ်းၵေႃႉလင်ၵေႃႉလင် ၽိူဝ်ႇ မိူဝ်းယူႇႁူဝ်မိူင်းၼႆႉ မၼ်းဢမ်ႇလႆႈတိုၵ်းၽႂ်ၼႃႇ ဢမ်ႇၸၢင်ႈတိုၵ်းၽႂ်လူး ဢမ်ႇၸၢင်ႈတိုၵ်းသင်ၼႃႇ။ ပေႃးႁိုင်မႃး ႁဝ်းၵေႃႈယွၼ်းတူၺ်းမၼ်း။ မီးလႂ်ႁဝ်းတူၺ်းလူး ၶူဝ်းသွင်ႇ ဢၼ်ပေႃႈသူမႄႈသူပၼ်မႃး မၼ်းၵတ်းတႄႉၼၼ်ႉ။ မၼ်းၵေႃႈဝႃႈ ၵတ်းတႄႉဢိူဝ်ႈ ၵေႃႈတိုၼ်းမီးၽေး ပွၵ်ႈၵႂႃႇလႂ်ၵေႃႈ မီးၽေးၵေႃႈၼႆၵႄႈၼႃႇ ၶူဝ်းသွင်ႇလီၼႃႇ။ ၵမ်းၼႆႉသမ်ႉ ႁဝ်းယွၼ်းတူၺ်းၵေႃႈ မၼ်းပႆႇတၼ်းလႆႈတူၺ်း သမ်ႉမီးၶႅၵ်ႇမႃး။ ၶႅၵ်ႇၼၼ်ႉသမ်ႉ ပဵၼ်ပီႈၼွင်ႉမိူင်းၶဝ်ၼႃႇ ပဵၼ်ယၢင်း ပီႈၼွင်ႉၼမ်ႉၸၢင် ပိူၼ်ႈမႃးၸႂ်း မႃးတႆးၵေႃႈမႃး ယၢင်းၵေႃႈမႃး ပိူၼ်ႈမႃးၸႂ်းပီႈၸႂ်းၼွင်ႉ ပိူၼ်ႈယိၼ်းၶၢဝ်ႇဝႃႈ ႁဝ်းမီးႁူဝ်မိူင်း ပိူၼ်ႈမႃးၸႂ်းႁဝ်း။ ၵမ်းၼႆႉ ပီႈၼွင်ႉဝႃႈ ပီႈၼွင်ႉၵေႃႈလၢတ်ႈဝႃႈ ယႃႇပေယႃႉ ယႃႇပေတူၺ်း ယႃႇပေၵီႈ ၼႃႇ ယႃႇပေယႃႉ ယႃႇပေတူၺ်း ယႃႇပေၵီႈ။ ၶူဝ်းသွင်ႇၼႆႉ မၼ်းပဵၼ်လိၼ်မၢၵ်ႇႁိၼ်ၵူၺ်းၼႆဝႃႈ၊ လိၼ်တင်းမၢၵ်ႇႁိၼ်ဢိူဝ်ႈၼႆဝႃႈ။ ပေႃးဝႃႈတီႈဝၢၼ်ႈႁဝ်းၼႆႉ ၵူၼ်းထဝ်ႈၶဝ်လၢတ်ႈဝႃႈ ပေႃးလုၵ်ႈၽႂ်တေလႆႈၵႂႃႇႁဵတ်းသိုၵ်းတႆးၼႃႇ၊ ပေႃးလုၵ်ႈၽႂ်တေလႆႈၵႂႃႇႁဵတ်းသိုၵ်းတႆးၼႆႉ ဢဝ်တဵၼ်းႁွမ်ႁေ မေႃႈယႃႈၶဝ်ႈတႅၵ်ႇႁေ ၵႂႃႇတင်းၼိုင်ႈယမ်းႁေ ၸိူင်ႉၼႆ ၵႂႃႇဝႆႈတီႈၸဝ်ႈမိူင်းၼႃႇ။ ပေႃးဝႆႈတီႈၸဝ်ႈမိူင်း တိူင်ႇၸဝ်ႈမိူင်း ဝႆႈၸဝ်ႈမိူင်း လီလီငၢမ်းငၢမ်း လၢတ်ႈလွင်ႈလၢတ်ႈတၢင်းဝႃႈ လုၵ်ႈၸၢႆးၶႃႈၼႆႉ တေလႆႈၵႂႃႇႁဵတ်းသိုၵ်းဢေႃႈ၊ မႃးယွၼ်းၶူဝ်းသွင်ႇလီ မႃးယွၼ်းၶွင်လီၶႃႈဢေႃႈ။ ႁႂ်ႈပၼ်ၶွင်လီသေၵမ်းၶႃႈ၊ ႁႂ်ႈပၼ်ၶူဝ်းသွင်ႇလီသေၵမ်း၊ ႁႂ်ႈၶဝ်လႆႈၵႂႃႇယူႇလီၵိၼ်ဝၢၼ် ၵႂႃႇၵေႃႈလွတ်ႈၽေး မႃးၵေႃႈလွတ်ႈၽေး။ ပေႃးဝႃႈၼႃႈၵၢၼ်ယဝ်ႉတူဝ်ႈယဝ်ႉ ပေႃးၶိုၼ်းမႃးႁိူၼ်း တေမႃးသူင်ႇၶိုၼ်းၶႃႈ။ ၵႃႈၸူဝ်ႈပႆႇလႆႈမႃးသူင်ႇၼႆႉ ယူႇၵႃႈလႂ်ၵေႃႈ ႁႂ်ႈလွတ်ႈၽေးတႃႇသေႇၶႃႈ။ ၵႂႃႇမိူင်းလႂ်ၵေႃႈ ႁႂ်ႈလွတ်ႈၽေး၊ ၵႂႃႇတၢင်းလႂ်ၵေႃႈ ႁႂ်ႈလွတ်ႈၽေးသေၵမ်းၶႃႈ။ ပေႃးၶိုၼ်းမႃးႁိူၼ်း မိူဝ်ႈလႂ် တေဢဝ်မႃးသူင်ႇၶိုၼ်းၶႃႈ။ ပိူၼ်ႈၵႂႃႇဝႆႈ ၵႂႃႇယွၼ်း ဢဝ်တင်းမေႃႈယႃႈၶဝ်ႈတႅၵ်ႇႁေ ၼိုင်ႈယမ်းႁေ ၵႂႃႇယွၼ်းဢဝ်တီႈၸဝ်ႈမိူင်းၼႃႇ။ ပေႃးယွၼ်းဢဝ်ၼႆ ဢဝ်မိုဝ်းႁဝ်းတူပ်းလိၼ်သၢမ်ၵမ်းဝႃႈ၊ တူပ်းလိၼ်သၢမ်ၵမ်း ပူပ်ႉ ပူပ်ႉ ပူပ်ႉၼႆ တူပ်းလိၼ်သၢမ်ၵမ်း။ ပေႃးတူပ်းလိၼ်သၢမ်ၵမ်းယဝ်ႉၼႆ ၶိုၼ်းဝႃႈ လပ်းတႃႁေ ယဝ်ႉၵေႃႈ ဢဝ်မိုဝ်းႁဝ်းၼႆႉ ယိပ်းဢဝ်လိၼ်တႂ်ႈၸဝ်ႈမိူင်းၼၼ်ႉၼႆဝႃႈ။ ဢဝ်မိုဝ်းႁဝ်းၼႆႉ ယိပ်းဢဝ်လိၼ်တႂ်ႈၸဝ်ႈမိူင်း၊ တင်းလိၼ်တင်းမၢၵ်ႇႁိၼ်လႆႈၼင်ႇၵၼ်ၼႃႇ။ ဢဝ်မိုဝ်းႁဝ်းၵမ်ဢဝ်လိၼ်တႂ်ႈၸဝ်ႈမိူင်း။ ပေႃးဝႃႈၸဝ်ႈမိူင်းမိူင်းႁဝ်းၼႆႉ မီးသီႇသဝ်ၼႃႇ ပိူၼ်ႈႁဵတ်းဝႆႉ ႁိမ်းဝၢၼ်ႈၽႂ်ဝၢၼ်ႈမၼ်းၼႃႇ မီးၸဝ်ႈမိူင်းဝႆႉ။ ႁဝ်းၵေႃႈလပ်းတႃႁေ ဢၼ်ၼႆႉၶႃႈႁိုဝ် ဢၼ်ၼႆႉၶႃႈႁႃႉ ပဵၼ်ဢီႈယႃလီ၊ ဢၼ်ၼႆႉၶႃႈႁႃႉ ပဵၼ်ၶူဝ်းသွင်ႇလီၼႆ ဝႃႈၼႂ်းၸႂ်ႁဝ်း။ ၶိုၼ်းတွပ်ႇၼႂ်းၸႂ်ႁဝ်းဝႃႈ ဢၼ်ၼႆႉဢႃႈ ပဵၼ်ၶူဝ်းသွင်ႇလီ၊ ဢၼ်ၼႆႉဢႃႈဝႃႈ ပဵၼ်ၶူဝ်းသွင်ႇလီတႄႉတႄႉ၊ ၵႂႃႇတၢင်းလႂ်ၵေႃႈလွတ်ႈၽေး၊ ယူႇတီႈလႂ်ၵေႃႈလွတ်ႈၽေးၼႃႇ။ ၵႃႈၸူဝ်ႈပႆႇမႃးထိုင်ၼႆႉ လွတ်ႈၽေးတိၵ်းတိၵ်းဢႃႈ။ ပေႃးၶိုၼ်းမႃးမိူဝ်ႈလႂ် ဢဝ်မႃးသူင်ႇၶိုၼ်း တီႈၸဝ်ႈမိူင်းၶိုၼ်းၼႃႇ၊ ဝႃႈၶိုၼ်းၼႂ်းၸႂ် တွပ်ႇၶိုၼ်းၼႂ်းၸႂ်။ ႁေၵေႃႈ ႁဝ်းၵေႃႈ ၵၼ်ႈၸႂ်ႁေၵေႃႈ ၵမ်ဢဝ်လိၼ်တႂ်ႈၸဝ်ႈမိူင်းၼၼ်ႉ ၵၼ်ႈဢဝ်လိၼ် ၵၼ်ႈၸႂ်ဢဝ်ၼႃႇ၊ တင်းလိၼ်တင်းမၢၵ်ႇႁိၼ်ၼႆႉ လႆႈမႃးၵမ်။ ပေႃးလႆႈမႃးၵမ်မႃးၼႆ ပိူၼ်ႈၶိုၼ်းယွၼ်းဢဝ် ဢလၢမ်ႇၸဝ်ႈမိူင်းၼၼ်ႉၼႃႇ၊ ဢလၢမ်ႇၽိူၵ်ႇ ဢလၢမ်ႇလႅင်ၼၼ်ႉၼႃႇ၊ ပိူၼ်ႈၶိုၼ်းယွၼ်းဢဝ်ဢလၢမ်ႇ၊ မၼ်းမီးဢလၢမ်ႇၵဝ်ႇၼႃႇ ပိူၼ်ႈပၵ်းဝႆႉၸွမ်းႁူဝ်ႉၸိူင်ႉ ပေႃး 1 ပီၼႆႉ ပိူၼ်ႈလႅၵ်ႈၼိုင်ႈပွၵ်ႈ၊ ဢၼ်ၵဝ်ႇၵေႃႈ ၼဵပ်းဢဝ်ၸွမ်းႁူဝ်ႉဢႃႈ၊ ဢၼ်မႂ်ႇသမ်ႉ ပိူၼ်ႈၼဵပ်းဝႆႉတီႈၸဝ်ႈမိူင်း။ ပိူၼ်ႈၶိုၼ်းဢဝ်ဢလၢမ်ႇၵဝ်ႇ ဢၼ်ပိူၼ်ႈလူႇပီၵၢႆပီဢွၼ်ၼၼ်ႉ ပဵၼ်ၽႅၼ်ႇၽိူၵ်ႇၽႅၼ်ႇလႅင်ၼႆႉ ၽႅၼ်ႇၽိူၵ်ႇၽႅၼ်ႇလႅင်ၼႆႉၼမ်ၼႃႇ၊ ပိူၼ်ႈႁဵတ်းဢလၢမ်ႇလႅင် ဢလၢမ်ႇၽိူၵ်ႇ ႁႂ်ႈသႂ်ႇၸွမ်းၸဝ်ႈမိူင်း။ ႁေၵေႃႈ ပိူၼ်ႈၶိုၼ်းဢဝ်ၼၼ်ႉႁေႃႇ၊ ပေႃးႁေႃႇၼႆၵေႃႈ ၶိုၼ်းဢဝ်မႃးပၼ်လုၵ်ႈၸၢႆး။ ပေႃးတေၵႂႃႇတၢင်းလႂ်ၼႃႇ ၵႂႃႇဝၢၼ်ႈလႂ်မိူင်းလႂ်ၵေႃႈ ဢၼ်ပေႃးပဵၼ်ၵူၼ်းၵႂႃႇႁဵတ်းသိုၵ်းၼႆႉၼႃႇ ဢၼ်ၼၼ်ႉတႄႉ မိူဝ်ႈၶႃႈၵေႃႈလဵၵ်ႉ ၶႃႈၵေႃႈပဵၼ်တီႈထၢင်ၶႃႈလူး ၼမ်ႉၸၢင်ၼႆႉၼႃႇ ပဵၼ်တီႈထၢင်ၶႃႈ။ ပေႃးဝႃႈႁိူၼ်းပီႈၼွင်ႉႁဝ်းၵေႃႈမီးၼမ်ႉၸၢင် ႁဝ်းၵႂႃႇထၢင်ႁိုင်ဢိူဝ်ႈ ၼမ်ႉၸၢင်ၼႆႉ 1 ပီၼႆႉလူင်းယူႇ မၢင်ပွၵ်ႈၵေႃႈ 2 လိူၼ်ၼႃႇ မၢင်ပွၵ်ႈၵေႃႈလၢႆလိူၼ်ၼႃႇ ယူႇတီႈၼမ်ႉၸၢင် ၵေႃႈႁဝ်းမိုတ်ႈၵၼ်လီ ၶဝ်ၵေႃႈလၢတ်ႈၸိူင်ႉၼၼ်။ လႆႈမႃးႁေ လိၼ်တီႈၸဝ်ႈမိူင်းၼၼ်ႉၼႃႇ သွင်ႇ ၼႃႇ ၵေႃႈပေႃးပီႈၼွင်ႉလၢတ်ႈၸိူင်ႉၼၼ်ၼႆ ႁဝ်းၵေႃႈဢမ်ႇယႃႉ ၶူဝ်းသွင်ႇၼၼ်ႉၵေႃႈ ႁဝ်းၵေႃႈဢမ်ႇယႃႉ ၵီႈၵေႃႈဢမ်ႇၵီႈ ၵေႃႈပေႃးမီးပီႈၼွင်ႉပိူၼ်ႈၼမ်ႉၸၢင်မႃးလၢတ်ႈၸိူင်ႉၼၼ် ပိူၼ်ႈမႃးၸႂ်းၵၼ် ႁဝ်းၵေႃႈႁဵတ်းၵေႃႉၵၼ် ၵိၼ်ၶဝ်ႈၵိၼ်ၽၵ်းၸွမ်းၵၼ် ႁဵတ်းၵေႃႉၵၼ် ၵူႈဝၼ်းၵူႈဝၼ်း မၼ်းၵေႃႈဝႃႈ ဢိူဝ်ႈ ပေႃးပဵၼ်ၼၼ်တႄႉ ၶူဝ်းသွင်ႇ ဢၼ်ပေႃႈႁဝ်းမႄႈႁဝ်းပၼ်ၵေႃႈမႃးၼႆႉ မၼ်းဢမ်ႇၸႂ်ႈသင်လႃႈ မၼ်းဢမ်ႇၸႂ်ႈသင် မၼ်းပဵၼ်လိၼ်ၸဝ်ႈမိူင်းၼၼ်ႉၼႃႇ လိၼ်ၸဝ်ႈမိူင်းၼၼ်ႉၼႃႇ ဝႃႈၼၼ်။ ၼႆႉပဵၼ်ၶူဝ်းသွင်ႇလီ ဢၼ်ႁဝ်းၶႃႈႁူပ်ႉႁၼ် တူဝ်ထူပ်း မိူဝ်ႈပၢၼ်ႁဝ်းၶႃႈပဵၼ်ၵူၼ်းၼုမ်ႇၼႃႇ ၵူၺ်းၵႃႈၵတ်းတႄႉၼႃႇ ၵတ်းတႄႉ ယိုဝ်းသိုၵ်းတႄႉ ဢၢၼ်ႇပွၵ်ႈဢမ်ႇလႆႈၼႃႇ။ ႁဝ်း တူဝ်ႁဝ်းၶႃႈတႄႉ ဢမ်ႇၸႂ်ႈ မၼ်းၵႃႈ တူဝ်မၼ်းၵႃႈ တူဝ်မၼ်း ဢၢႆႈ ဢၢႆႈဢွၼ်ႇတႆးၵေႃႉႁဝ်းၼႆႉ မၼ်းပဵၼ်ယၢင်းၼမ်ႉၸၢင် မၼ်းလႆႈ လႆႈၵႂႃႇထူဝ်းသိုၵ်းတိင်ႇတိင်ႇၼႃႇ။ ႁဝ်းတႄႉ ႁဝ်းဢမ်ႇလႆႈၵႂႃႇ ႁဝ်းယူႇငဝ်ႈၸုမ်းၼႃႇ။ မၼ်းလႆႈ လႆႈၵႂႃႇတိင်ႇတိင်ႇ မၼ်းၶိုၼ်ႈမႃး ပူင်းမႃးၵေႃႈ မႃးၶိုၼ်းတီႈႁူဝ်မိူင်း ႁႂ်ႈႁဝ်းလႆႈဢုပ်ႇၵၼ် လႆႈဢုပ်ႇၵၼ် လႆႈလၢတ်ႈတေႃႇၵၼ်။ မၼ်းဝႃႈ ဢူဝ်း ၺႃးၼမ်ၼႃႇ ပေႃးလွင်ႈပၢင်တိုၵ်းၼႃႇ ဢၢၼ်ႇဝၼ်းမၼ်းၵေႃႈၺႃး ဢၢၼ်ႇလိူၼ်မၼ်းၵေႃႈၺႃး ပေႃးပဵၼ် ပွႆးတိုၵ်း တွင်ႈတွင်ႈတႅင်ႈတႅင်ႈ မၼ်းမွၵ်ႈၸူဝ်ႈမူင်း 2 ၸူဝ်ႈမူင်း 3 ၸူဝ်ႈမူင်း တႄႉ ၼပ်ႉပေႃးဢမ်ႇလႆႈဢႃႈ ဝႃႈၼၼ်။ ၺႃးၼမ်ၼႃႇ။ တႆးၵေႃႉဢၼ်မႃးၸွမ်းၼၼ်ႉသမ်ႉ တႆးၵေႃႉႁဝ်းၼႆႉ ပဢူဝ်းၵေႃႈမီး ယၢင်းၵေႃႈမီးၼႃႇ။ မိူဝ်ႈႁဝ်းပၢၼ် ႁဝ်းၵေႃႈလဵၵ်ႉၶဝ်ႈမႃးၸွမ်းၵၼ်ၼႃႇ ႁဝ်းမႃးႁဵတ်းၵၢၼ်ၸွမ်းၵၼ်။ ပဢူဝ်းၵေႃႈမီး ယၢင်းၵေႃႈမီး ႁဝ်းမႃးၸွမ်းၵၼ်။ ပဢူဝ်းၼႆႉ ၸိုဝ်ႈထုၼ်းလႃႉၼႃႇ ႁဝ်းယူႇၸွမ်းၵၼ်ၵေႃႈ ၼၼ်ႉၵေႃႈ ပဵၼ်ၵူၼ်းၸႂ်လီၼႃႇ ၼႃႇ။ ၸင်ႇဝႃႈ ပေႃးယုမ်ႇၵွင်ယမ် ဢီႈသင်ၵေႃႈယဝ်ႉ ပေႃးယုမ်ႇၵွင်ယမ် မိူၼ်ၸိူင်ႉၼင်ႇ လုင်းသြႃႇ ဢွၵ်ႇမႃးလၢတ်ႈပၼ်သူၸဝ်ႈ မၢႆၽူင်းၼႆႉၵေႃႈ ပေႃးယုမ်ႇၵေႃႈယမ် ပေႃးဢမ်ႇယုမ်ႇ မၼ်းၵေႃႈဢမ်ႇယမ်ၼႃႇ။ ပေႃးႁဝ်းယုမ်ႇၵေႃႈ မၼ်းယမ်။ ႁဝ်းလူဝ်ႇလႆႈမီးတၢင်းယုမ်ႇယမ်။ ပေႃးၸႂ်ႁဝ်းမီးတၢင်းယုမ်ႇယမ်ၼႆ ႁဝ်းလႆႈႁပ်ႉၵုသူဝ်ႇၼႃႇ။ မိူၼ်ၼင်ႇႁဝ်းၵႂႃႇၵျွင်းၼႃႇ ပိူၼ်ႈဝႃႈ ၵႂႃႇ ႁဝ်းၵႂႃႇၵျွင်း ၵႂႃႇလူႇၵႂႃႇတၢၼ်း မီးမၢၵ်ႇမႆႉႁၢင်ႈ မီးမၢၵ်ႇမႆႉႁၢင်ႈလီ ႁၢင်ႈလီ ၵႂႃႇလူႇၵႂႃႇတၢၼ်း မၢၵ်ႇမႆႉႁၢင်ႈလီ ႁၢင်ႈလီ ၵႂႃႇလူႇၵႂႃႇၵျွင်း လိူၵ်ႈဢဝ်မွၵ်ႇႁၢင်ႈလီ လိူၵ်ႈဢဝ်မၢၵ်ႇမႆႉႁၢင်ႈလီ ၵႂႃႇလူႇၵျွင်း။ ပေႃးႁဝ်းမီးတၢင်းယုမ်ႇယမ် ပေႃးလူႇဝႃႈတေလႆႈၸိူင်ႉၼႆၼႆႉ ပေႃးလူႇဝႃႈတေလႆႈၸိူင်ႉၼႆၼႆႉ မၼ်းၵေႃႈလႆႈဢၵျူဝ်းၼႃႇ။ ပေႃးႁဝ်းဝႃႈဢမ်ႇယုမ်ႇ ဢမ်ႇယုမ်ႇ မုၼ်ၸၢင်းၵေႃႈဢမ်ႇယုမ်ႇ မုၼ်ၸဝ်ႈၵေႃႈဢမ်ႇယုမ်ႇ ၽြႃးၵေႃႈဢမ်ႇယုမ်ႇၼႆႉ ပိူၼ်ႈၵႂႃႇၵေႃႈၵႂႃႇ ပိူၼ်ႈမႃးၵေႃႈမႃး မၼ်းၵေႃႈဢမ်ႇလႆႈၵုသူဝ်ႇမၼ်းၼႃႇ မၼ်းၵေႃႈဢမ်ႇလႆႈၵုသူဝ်ႇမၼ်း။ ႁဝ်းလူဝ်ႇယုမ်ႇယမ်ၶႃႈ။ ၵူၼ်းၵႂႃႇယွၼ်းသူးၼႆႉၼႃႇ ၵူၼ်းၵႂႃႇယွၼ်းသူးၼႆႉ မၢႆၽူင်းဢၼ်ထၢမ်မႃးၼႆႉ ၶႃႈႁဝ်းတူၺ်းၼႃႇ ၶႃႈတူၺ်းၵူႈၵေႃႉ ၶႃႈၵေႃႈတေတႅမ်ႈတွပ်ႇပၼ်ၵူႈၵေႃႉ ဢၼ်ၼႆႉလီယူႇၶႃႈၼႃႇ။ ၵေႃႉဢၼ်တႅမ်ႈၶိုၼ်ႈမႃးတေႃႈလဵဝ်ၼႆႉ 991 925 789 ဢၼ်ၼႆႉလီၶႃႈၼႃႇ။ 991 925 789 ဢၼ်ၼႆႉလီဢႃႈ လီတႄႉတႄႉၶႃႈ။ ႁဝ်းၶႃႈၶိုၼ်းဢုပ်ႇၵၼ်ၶိုၼ်းၼႃႇ လွင်ႈဝႃႈ ပိူၼ်ႈယွၼ်းသူးၼၼ်ႉၼႃႇ ပိူၼ်ႈဝႃႈၵႂၢမ်းမၼ်းၼၼ်ႉၼႃႇ ပေႃးႁဝ်းၶႂ်ႈယွၼ်းသူးသင်ၵေႃႈယဝ်ႉ ႁဝ်းၵေႃႈတႆႈတဵၼ်းႁွမ်ႁႂ်ႈယွၼ်းၼႃႇ တႆႈတဵၼ်းႁွမ်ႁႂ်ႈယွၼ်း။ ပိူၼ်ႈဝႃႈ ပေႃးဝႃႈတဵၼ်းႁွမ်ၵဝ်ၶႃႈ လႆႈပၵ်းလူင်းၵႂႃႇတီႈၼႂ်းၵွၵ်း ဢၼ်ႁဝ်းၶႃႈလူႇသူၸဝ်ႈယဝ်ႉ တင်ႈတႄႇဢဝ်ယၢမ်းၼႆႉၵႂႃႇ ဝၼ်းတႃႇမိူဝ်းၼႃႈ ႁႂ်ႈၵဝ်ၶႃႈလႆႈႁပ်ႉၵုသူဝ်ႇ ၵၢၼ်ငၢၼ်းလီ ၵၢၼ်ငိုၼ်းလီၼႃႇ ၵၢၼ်ငၢၼ်းၵေႃႈႁႂ်ႈလီ ၵၢၼ်ငိုၼ်းၵေႃႈႁႂ်ႈလီ ႁႂ်ႈၵဝ်ၶႃႈလႆႈႁပ်ႉၽွၼ်းလီ လွင်ႈလႂ်လွင်ႈၼိုင်ႈ ၵမ်းလဵဝ်သေၵမ်းၶႃႈၼႃႇ ပိူၼ်ႈဝႃႈၸိူင်ႉၼၼ်။ ပေႃးဝႃႈၸိူင်ႉၼၼ်ၼႃႇၼႆႉ ပေႃးႁဝ်းဢဝ်တဵၼ်းႁွမ်ႁဝ်း ပၵ်းလူင်းၵႂႃႇၼႆၵေႃႈ ပွင်ႇဝႃႈ ဢၼ်ႁဝ်းယွၼ်းၼၼ်ႉ ယွၼ်းသွင်မဵဝ်း မၼ်းတိုၼ်းလႆႈမႃးမဵဝ်းၼိုင်ႈ။ ၵၢၼ်ငၢၼ်းလီၼႆၵေႃႈလႆႈ ၵၢၼ်ငိုၼ်းလီၼႆၵေႃႈလႆႈၶႃႈၼႃႇ။ 088 247 2393 ၼႃႇ။ ဢၼ်ၼႆႉမီး 72 ပေႃးမီး 72 တႄႉ မၼ်းပႆႇၶႅမ်ႉ လူဝ်ႇႁႃထႅင်ႈၵွၼ်ႇၼႃႇ။ 094 325 8798 ၼႃႇ။ ဢၼ်ၼႆႉၶႅမ်ႉၶႃႈ ၸႂ်ႈလႄႈ။ ၵူၺ်းၵႃႈ ပေႃးမီး 43 34 ၼႆႉ လူဝ်ႇၵိၼ်ၼမ်ႉၼမ်ၼမ်ၼႃႇ၊ ပေႃးတိုၼ်ႇမႃး ၵိၼ်ၼမ်ႉၼမ်ၼမ်ၼႃႇ။ မီးၵူၼ်းလၢတ်ႈဝႃႈ ပေႃးႁဝ်းၶႂ်ႈလႆႈၸူၵ်ႈလၢပ်ႈၼႆႉၼႃႇ ႁဝ်းဝႆႈၸဝ်ႈရႁၼ်းတႃႇ ၸဝ်ႈရႁၼ်းတႃႇ ၸဝ်ႈသီႇဝလီႇ ၸဝ်ႈဢုပၵုတ်ႈ ၸဝ်ႈသင်ႇၵေႇၸေး ၸိူဝ်းၼႆႉ ႁဝ်းဝႆႈၶဝ် ႁဝ်းတေလႆႈၵမ်းလဵဝ်ၼႃႇ။ ပေႃးဝႃႈရႁၼ်းတႃႇၼႆႉ ၶဝ်ပဵၼ်ၵူၼ်းၸိူင်ႉႁဝ်းၼႆႉၵူၺ်းၼႃႇ။ ပိူၼ်ႈဝႃႈ ပေႃးႁဝ်းၵႂႃႇလႆႈၸူၵ်ႈလၢပ်ႈၼႆႉ ႁႂ်ႈယွၼ်းတီႈၸဝ်ႈရႁၼ်းတႃႇၶဝ်၊ ပေႃးဢမ်ႇၼၼ်ၵေႃႈ ယွၼ်းတီႈၶုၼ်ၽီၶုၼ်သၢင်ၶဝ်ၼႃႇ လႆႈၵမ်းလဵဝ်ၼႃႇ။ ပေႃးဝႃႈၶဝ်ၸဝ်ႈပၼ်ၵမ်းလဵဝ်။ ပေႃးဝႃႈဝႆႈၽြႃးပဵၼ်ၸဝ်ႈၼႃႇ ၽြႃးပဵၼ်ၸဝ်ႈၼႆႉ မၼ်းမျၢတ်ႈ မျၢတ်ႈတႄႉမျၢတ်ႈဝႃႈ ပုၼ်ႈတႃႇလႆႈႁွတ်ႈၼိပ်ႉပၢၼ်ႇၶျၢမ်းသႃႇၼႃႇ ၼႂ်းၵၢၼ်ၼင်ႈတြႃး ဝႆႈၽြႃး ၼင်ႈသမႃႇထိ ၼင်ႈသမႃႇထိ ယဝ်ႉၵေႃႈဝႆႈၽြႃး ယဝ်ႉၵေႃႈၽႄႈမဵတ်ႉတႃႇ ၸိူဝ်းၼၼ်ႉ မၼ်းပဵၼ်ၵၢၼ်ထပ်ႉသၢင်ႈပႃႇရမီႇၼႃႇ။ ပေႃးႁဝ်းၶႂ်ႈလႆႈလွင်ႈထပ်ႉသၢင်ႈပႃႇရမီႇ ႁဝ်းၵေႃႈလူဝ်ႇဝႆႈၽြႃးပဵၼ်ၸဝ်ႈ ပႃႇရမီႇႁဝ်းတေလႆႈတူဝ်းတွၼ်း။ ပေႃးႁဝ်းၶႂ်ႈၸူၵ်ႈလၢပ်ႈ ၵႃႉၶၢႆလီ ၵၢၼ်ငၢၼ်းလီ ၵၢၼ်ငိုၼ်းလီ ႁဝ်းၵေႃႈလူဝ်ႇမီးၸဝ်ႈရႁၼ်းတႃႇ ၸဝ်ႈရႁၼ်းတႃႇ မိုၼ်ႇသူႇသႅၼ်ပႃးၼႃႇ ၽြႃးပဵၼ်ၸဝ်ႈ 10 သူႇ ၽြႃးပဵၼ်ၸဝ်ႈ 28 သူႇၼႃႇ ဢၼ်ၼမ်ၼႃႇ ၽြႃးပဵၼ်ၸဝ်ႈ ဢၼ်ႁဝ်းႁူႉႁၼ်ႁူႉတူဝ်လဵဝ်ၼႆႉ ႁဝ်းၵေႃႈဝႃႈ ၸဝ်ႈသီႇဝလီႇၼႃႇ ၸဝ်ႈဢုပၵုတ်ႈၼႃႇ ၸဝ်ႈသင်ႇၵေႇၸေးၼႃႇ သၢမ်ၸဝ်ႈၼႃႇ ႁဝ်းလူဝ်ႇလၢတ်ႈၸိုဝ်ႈၶဝ်ၸဝ်ႈႁေၵေႃႈဝႆႈၼႃႇ။ 0943499814 ဢၼ်ၼႆႉမီး 81 ၶႃႈ။ ပေႃး 81 ၼႆႉ မၼ်းပိူၼ်ႈၸႂ်ႉၶႃႈ 81 ၼႆႉၼႃႇ ဢဝ် 8 ၼႆႉၼႃႇ 81 18 ၼႆႉ ပိူၼ်ႈၸႂ်ႉၶႃႈ။ 44 ပွင်ႇဝႃႈၸိူင်ႉႁိုဝ်ၶႃႈ။ 44 ၵေႃႈ မီးတီႈပွင်ႇဝႃႈ ၽၢႆႇလၢတ်ႈ ၽၢႆႇၸႃ ၽၢႆႇဢုပ်ႇ ၽၢႆႇလၢတ်ႈၼႃႇ လွင်ႈလၢတ်ႈလွင်ႈၸႃ မေႃဢုပ်ႇ မေႃလၢတ်ႈ ၵႆႉဢုပ်ႇ ၵႆႉလၢတ်ႈ ၽၢႆႇလၢတ်ႈ ၽၢႆႇၸႃ ပဵၼ်ၶၢဝ်ႇ ဢၢၼ်ႇၶၢဝ်ႇ ပဵၼ်ၽူႈဢၢၼ်ႇၶၢဝ်ႇ ပဵၼ်ၽူႈလၢတ်ႈၶၢဝ်ႇ ပဵၼ်ၵူၼ်းႁဵတ်းလိၵ်ႈပိုၼ်ၶၢဝ်ႇ လႄႈၵေႃႈ ပိုၼ်ၽၢဝ်ႇၶၢဝ်ႇငၢဝ်း ၸိူဝ်းၼႆႉ ပိူၼ်ႈႁွင်ႉၸႂ်ႉ 44။ 44 ၵေႃႈ ပွင်ႇဝႃႈ ၽၢႆႇလၢတ်ႈၽၢႆႇၸႃၶႃႈ 44 ၼႆႉၼႃႇ။ ၵူၼ်းပေႃးၶႂ်ႈမေႃလၢတ်ႈၵေႃႈ လူဝ်ႇမီးယူႇ 44 ၼႆႉ 44 445 544 ၼႃႇ လူဝ်ႇမီးယူႇ။ ပေႃးဢမ်ႇၼၼ်ၵေႃႈ 5445 ႁႂ်ႈၼႆၵေႃႈလႆႈ။ မၼ်းပဵၼ်ၽၢႆႇမေႃလၢတ်ႈၶႃႈ၊ မေႃလၢတ်ႈ မေႃၸႃ မေႃဢုပ်ႇ မေႃလၢတ်ႈၶႃႈ။ ၼႂ်းတူဝ်ၼပ်ႉၼႆႉ တီႈပွင်ႇမၼ်းမီး ပွင်ႇသွင်တူဝ် သွင်တူဝ်ၼႆႉ မီးတီႈပွင်ႇဢႃႉၼႃႇ။ ပေႃးတူဝ်လဵဝ်တႄႉ မၼ်းလီၵူႈတူဝ်ဢႃႉ၊ တူဝ်လဵဝ်တႄႉ လီၵူႈတူဝ်ဢႃႉၼႃႇ။ တႄႇပေႃးမႃးသွင်တူဝ်ပွင်ၵၼ် သၢမ်တူဝ်ပွင်ၵၼ်ၼႆႉ မီးတီႈပွင်ႇၵမ်းလဵဝ်။ ဢၼ်ၼႆႉၵေႃႈ 629 629 529 ၼႃႇ၊ 629 529 361 ၼႃႇ၊ 629 529 361 ၼႃႇ၊ 629 529 361။ တီႈပွင်ႇမၼ်းႁမ်ႉ 6226 ၵေႃႈ မေႃလၢတ်ႈမေႃၸႃ လၢတ်ႈသင်ၵေႃႈ ပဵၼ်ငိုၼ်းပဵၼ်ၶမ်းၼႃႇ။ 29 ပဵၼ်ၵူၼ်းႁၢင်ႈလီႁၢင်ႈလဝ်း ႁဵတ်းသင်ၵေႃႈၶႅမ်ႉ ႁွႆးမိုဝ်းၵေႃႈၶႅမ်ႉ။ 95 ပဵၼ်သထေးၼႃႇ၊ 95 59 ပဵၼ်သထေး။ 52 25 ၵူၼ်းယိင်းႁၵ်ႉၼႃႇ။ 93 ႁဵတ်းသင်ၵေႃႈပေႉပိူၼ်ႈ။ 36 မဵတ်ႉတႃႇလီ။ 61 ပဵၼ်ၵူၼ်းမီးပၵ်းပိူင်လီၼႃႇ။ ၶႅမ်ႉမႃးၶႃႈ။ ၵမ်းၼႆႉမႃးထႅင်ႈၵေႃႉ 947 582 986 ၼႃႇ၊ 947 582 986 ၼႃႇ၊ 947 582 986။ တီႈပွင်ႇမၼ်းၵေႃႈ 9449 ၼႆႉ ပဵၼ်ၵူၼ်းလၵ်းလႅမ် ပဵၼ်ၵူၼ်းလႅတ်းၼႃႇ။ ပေႃးပိူၼ်ႈႁဵတ်းဢွၵ်ႇမႃး ၶိူင်ႈၸႂ်ႉၾႆးၾႃႉ ၵူႈမဵဝ်းၵူႈမဵဝ်းၼႆႉ ၶဝ်မေႃၸႂ်ႉၵူႈမဵဝ်းၼႃႇ။ 94 ၼႆႉ လၢတ်ႈၵႂၢမ်းတၢင်ႇၶိူဝ်းၵေႃႈပီႈၼႃႇ လၢတ်ႈၵႂၢမ်းထႆးၵေႃႈပီႈ လၢတ်ႈၵႂၢမ်းၶႄႇၵေႃႈပီႈ လၢတ်ႈၵႂၢမ်းဢင်းၵိတ်ႉၵေႃႈပီႈၼႃႇ 94။ 47 ၼႆႉ ပဵၼ်ၵူၼ်းလၢတ်ႈတႄႉႁဵတ်းတႄႉ လၢတ်ႈသင်ၵေႃႈႁဵတ်း လၢတ်ႈသင်ၵေႃႈလီယုမ်ႇယမ် တၢင်းလၢတ်ႈတၢင်းၸႃၶႅမ်ႉ ပေႃးလၢတ်ႈသင်ၵေႃႈ လၢတ်ႈၸိူင်ႉႁိုဝ်ၵေႃႈႁဵတ်းၸိူင်ႉၼၼ်ၼႃႇ ပေႃးလၢတ်ႈၵေႃႈႁဵတ်းတႄႉ လၢတ်ႈတႄႉၵေႃႈႁဵတ်းတႄႉ 47 ၼႆႉ ပဵၼ်ၵူၼ်းလီယုမ်ႇ တၢင်းလၢတ်ႈၼႆႉ ပိူၼ်ႈယုမ်ႇယမ်ၼႃႇ။ ၵေႃႈ 75 ပဵၼ်ၽူႈလႅၼ်ႈၼႃႈၾႆးၼႃႇ 75 ၼႆႉ တိုၵ်းၼႃႈၾႆးၼႃႇ ၵႂႃႇတၢင်းသုတ်း။ 58 ပဵၼ်ၵူၼ်းမီးပရိယႄႇၼမ်၊ 82 ပဵၼ်ၵူၼ်းမီးငိုၼ်းၼမ်၊ 29 ၼႃႇ ႁၢင်ႈလီ၊ 98 မီးဢမ်းၼၢတ်ႈ မီးပႃႇရမီႇ၊ 86 ၼႃႇ လႆႈငိုၼ်းငၢႆႈ။ 6 ၼႆႉ ပွင်ႇဝႃႈငၢႆႈ၊ 8 ၼႆႉ ပွင်ႇဝႃႈသထေးၼၼ်ႉၼႃႇၼေႃႈ။ ဢၼ်ၼႆႉ မၼ်းမီးတူဝ်ၼိုင်ႈဢႃႉ၊ ပေႃးမီးတူဝ်ၼိုင်ႈ ႁႂ်ႈတူဝ်လႆႈၶႅမ်ႉၸႅင်ႈၼႆ။ ဢၼ်ၼႆႉ ၵႂႃႇထႅင်ႈၵေႃႉ 987 789 2182၊ 987 789 2182၊ 987 789 987 789 2182။ ပိူၼ်ႈဢဝ်ပႅတ်ႈၸွမ်းယုၵ်ႉယၵ်ႉ မၼ်းၵေႃႈၵဵပ်းမႃး ၵူၼ်းၵေႃႉၼႆႉ ပိူၼ်ႈပႅတ်ႈၸွမ်းၸွၵ်းၸွမ်းၸဵင်ႇဢႃႉ။ တူဝ်ၼပ်ႉၸိူင်ႉၼႆၼႆႉ ပိူၼ်ႈပႅတ်ႈ ပေႃးပိူၼ်ႈလိူၵ်ႈၺႃး ပိူၼ်ႈထိုမ်ႈပႅတ်ႈ မၼ်းလီၶႃႈ မၼ်းလီသေဢိတ်းၶႃႈ။ လီၶႃႈ လီၶႃႈ။ ၵႂႃႇထႅင်ႈၵေႃႉ 880 49 589 5859။ ဢၼ်ၼႆႉ 088 ၼႆႉ ပွင်ႇဝႃႈ သထေးၼႃႇ၊ 88 ၼႆႉ ပွင်ႇဝႃႈ သထေးၼႃႇ။ ၵေႃႈ 880 ၼႃႇ မၼ်းလူႉပႅတ်ႈတီႈသုၼ်ၼႃႇ။ ယဝ်ႉၵေႃႈ 04 ဢၼ်ၼႆႉ ပဵၼ်ၵူၼ်းလႆႈၶၢဝ်ႇငၢဝ်းၼႃႇ။ လႄႈၵေႃႈ 49 ၼႃႇ ပဵၼ်ၵူၼ်းလၢတ်ႈၵႂၢမ်းဝႆးၼႃႇ၊ လၢတ်ႈၵႂၢမ်းဝႆး ႁဵတ်းသင်ၵေႃႈလႅတ်း။ 98 မီးဢမ်းၼၢတ်ႈ မီးပႃႇရမီႇ။ 85 ပဵၼ်ၵူၼ်းမီးလွၵ်းလၢႆးလိင်ႉလႅၼ် လွၵ်းလၢႆးလိင်ႉလႅၼ် လဵၼ်ႈလၢႆးလွၵ်းလိင်း လိင်ႉလွၵ်းလႅင်ႇ လႅတ်း လွၵ်းလိင်ႉ လိင်ႉလႄႇ ပရိယႄႇမႃႇယႃႇ လွင်ႈလၵ်းလိင်း လိင်ႉလွၵ်းလႅၵ်း ၼမ်ၼႃႇၼႃႇ 85 ၼႆႉၼႃႇ ပိူၼ်ႈႁွင်ႉ ပႃယဵၼ်ႇ မီးသႆႈ။ ယဝ်ႉၵေႃႈ 95 ၼႆႉ ပဵၼ်သထေးၶႃႈ၊ 95 59 ၼႆႉ ပဵၼ်သထေး။ ဢၼ်ၼႆႉ မီးထႅင်ႈဢၼ် 994 652 541။ ၼႆႉၵေႃႈ ဢၼ်ၼႆႉတႄႉ ၵျႃႉတႄႉ၊ ဢၼ်ၼႆႉတႄႉ လီတႄႉတႄႉၼႃႇ၊ ဢၼ်ၼႆႉ လီတႄႉတႄႉၶႃႈ လီၵူႈတူဝ်။ 99 ၼႆႉၼႃႇ ၸူဝ်ႈလီ လၢပ်ႈလီၼႃႇ 99။ 994 ၼႆႉ ပိူၼ်ႈႁွင်ႉဝႃႈ ၸဝ်ႈထွတ်ႈၸဝ်ႈမျၢတ်ႈ ၵုမ်းၶွင်းဝႃႈ။ 4664 ၽႂ်ယူႇၸမ်ၵေႃႈ ၵျေႃႇၸႂ်သိူဝ်းၸႂ်ဝႃႈ။ 6556 ၼႆႉ ပဵၼ်သထေးၼႃႇ ႁဵတ်းသင်ၵေႃႈ ဢွင်ႇၵူႈမဵဝ်းၼႃႇ။ 52 ၽူႈယိင်းႁၵ်ႉၼႃႇ။ 54 ပဵၼ်ၵူၼ်းမီးမဵတ်ႉ မီးပိင်ႇၺႃႇၼႃႇ ပဵၼ်ၵူၼ်းမီးပိင်ႇၺႃႇ သတိပိင်ႇၺႃႇ။ 541 ၼႃႇ ပဵၼ်ၵူၼ်းမီးပၢႆးဝူၼ်ႉလီ သတိပိင်ႇၺႃႇလီ လီၶႃႈ။ 882 472 393။ ဢၼ်ၼႆႉမၼ်းလီ 27 ၼႆႉ ပိူၼ်ႈၸႂ်ႉ ဢဝ်ပႅတ်ႈႁႂ်ႈ၊ 27 ၼႆႉ ပိူၼ်ႈၸႂ်ႉၶႃႈ၊ 27 72 ၼႆႉ ပိူၼ်ႈၸႂ်ႉ ဢဝ်ပႅတ်ႈႁႂ်ႈ လီ။ ၵႂႃႇထႅင်ႈၵေႃႉ 994 3458 856။ ဢၼ်ၼႆႉလီ။ 99 ၼႆႉၵေႃႈ ၸူဝ်ႈလီလၢပ်ႈလီၼႃႇ၊ 434 ပဵၼ်ၵူၼ်းလၢတ်ႈသိုဝ်ႈၼႃႇ၊ ယဝ်ႉၵေႃႈ 58 ၼႆႉ ပဵၼ်ၵူၼ်းမီးပရိယႄႇမႃႇယႃႇၼမ် လွၵ်းလိင်ႉလွၵ်းလဵၼ်ႈမၼ်းၼမ်ၼႃႇ 58 ၼႆႉၼႃႇ။ 56 ၼႆႉ ပဵၼ်ၵူၼ်းမီးငိုၼ်းၼႃႇ ႁဵတ်းသင်ၵေႃႈ ငၢႆႈၵူႈမဵဝ်း။ ၶႅမ်ႉဢေႃႈၶႃႈၼႃႇ။ ၸၢႆးမိူင်း 992 064 419။ ဢၼ်ၼႆႉမၼ်းလီ 02 20 ၵေႃႈမၼ်းလီ 06 ၵေႃႈမၼ်းလီၼႃႇ ပႅတ်ႈ။ 997346534 ဢၼ်ၼႆႉၵေႃႈ ပိူၼ်ႈၸႂ်ႉၶႃႈ ၸိူင်ႉၼႆ မၼ်းမီး 73 37 ၼႆႉ ပိူၼ်ႈၸႂ်ႉၶႃႈ ၵႂႃႇႁႃမႂ်ႇႁႂ်ႈၼေႃႈ ပိူၼ်ႈၸႂ်ႉၶႃႈ 73 ၼႆႉ ဢမ်ႇလီ မၼ်းလီၶႃႈ 73 ၼႆႉ မၼ်းလီၼေႃႈ 73 37 ၼႆႉ မၼ်းလီၼႃႇ ပိူၼ်ႈၸႂ်ႉၶႃႈ ပိူၼ်ႈတိုၼ်းၸႂ်ႉ မၼ်းလီ ၽေးၼမ်ၼႃႇၼေႃႈ မီးၽေးၼမ်ၼႃႇ ၽေးၵေႃႈၼမ်ၼႃႇ ပေႃးၽႂ်ၸႂ်ႉ 37 ၼႆႉ ပဵၼ်ၵူၼ်းတိုဝ်ႉၼႃႇ တိုဝ်ႉၵေႃႈတိုဝ်ႉၼႃႇ ပိူၼ်ႈလၢတ်ႈသင်ၵေႃႈ မၼ်းထွမ်ႇ တူဝ်မၼ်းၵေႃႈတိုဝ်ႉၼႃႇ ပိူၼ်ႈၸႂ်ႉၵႄႈၵေႃႈမၼ်းၵႄႈ ပိူၼ်ႈၸႂ်ႉမႄးၵေႃႈမၼ်းမႄး တိုဝ်ႉမၼ်းပဵၼ်ၵူၼ်းတိုဝ်ႉ 73 37 ၼႆႉ ပဵၼ်ၵူၼ်းတိုဝ်ႉ ၵူၼ်းၶႅင်ၵႃႈတၢင်းၼၼ်ႉၼႃႇ ပိူၼ်ႈလၢတ်ႈႁႂ်ႈမႄးႁႂ်ႈလႄႈ ၼႆႉမၼ်းမႄး ပိူၼ်ႈၸီႉၼႄဝႃႈ ၼႆႉမၼ်းလီ ၼႆၵေႃႈ မၼ်းၵေႃႈဢမ်ႇသူႈထွမ်ႇၼႃႇ 73 37 ၼႆႉ ပဵၼ်ၵူၼ်းတိုဝ်ႉၼႃႇ လီၵေႃႈဢမ်ႇလီၶႃႈ 73 ၼႆႉ ဢဝ်ပႅတ်ႈႁႂ်ႈလႃႈၼႃႇ ႁႃမႂ်ႇၶႃႈဢေႃႈ ႁႃမႂ်ႇၶႃႈ 08681555135 ဢၼ်ၼႆႉမၼ်းမီး 81 ၶႃႈ 81 ၼႆႉဢမ်ႇလီၶႃႈ 81 ၼႆႉဢမ်ႇလီၶႃႈ ယဝ်ႉၵေႃႈ 13 ၼႆႉၵေႃႈဢမ်ႇပႆႇလီ ႁႃမႂ်ႇၶႃႈၼေႃႈ ယဝ်ႉၵေႃႈ 942920143 ဢၼ်ၼႆႉၵေႃႈဢမ်ႇပႆႇလီၶႃႈၼေႃႈ ႁႃမႂ်ႇၶႃႈ 991468395 ဢၼ်ၼႆႉလႆႈၶႃႈ 991 ၼႆႉ ပဵၼ်ၵူၼ်းမီးၸိုဝ်ႈသဵင်လီ ၵူၼ်းႁူႉၸၵ်းငၢႆႈ 14 ႁဵတ်းသင်ၵေႃႈမၼ်ႈၵိုမ်းၼႃႇ 14 ၼႆႉ လၢတ်ႈသင်ၵေႃႈပိူၼ်ႈယုမ်ႇ 46 ၽႂ်ယူႇၸမ်ၵေႃႈၵျေႃႇၸႂ်သိူဝ်းၸႂ် 68 ပဵၼ်ၵူၼ်းႁႃလႆႈငိုၼ်းငၢႆႈၼႃႇ 38 83 ၼႆႉ ပဵၼ်ၵူၼ်းၵႆႉဢွၵ်ႇဢဵၼ်ဢွၵ်ႇႁႅင်းၼႃႇ ႁႅင်းတူဝ်ယႂ်ႇၵႅၼ်ႇၶႅင် ႁႅင်းတူဝ်ႁႅင်းၶိင်းၵႅၼ်ႇၶႅင် 83 95 ၼႆႉပဵၼ်သထေးၶႃႈ 95 59 ၼႆႉသထေးၶႃႈ လႆႈၶႃႈ ၸိူဝ်းၼႆႉၵေႃႈလႆႈ ယဝ်ႉၵေႃႈ 9696559695 ဢူဝ်ႈ ဢၼ်ၼႆႉၶႅမ်ႉၸႃႉၼႆႉ ၸဝ်ႈၼႆႉပဵၼ် ၶႅမ်ႉၸႃႉၶႃႈ ဢၼ်ၼႆႉလီၶႃႈ 969 ၼႆႉ လႆႈငိုၼ်းလီၼႃႇ ၼႃႇ 965 ၼႆႉၵေႃႈ 65 ၼႆႉၵေႃႈပဵၼ်ၵူၼ်းမီးဢႃႈ 65 ၼႆႉ ပဵၼ်သထေးၵေႃႈယဝ်ႉ 59 ဢၼ်ၼႆႉၵေႃႈ သထေးၶႃႈၼေႃႈ။ 96 ၵေႃႈ လႆႈငိုၼ်းငၢႆႈ၊ 69 လႆႈငိုၼ်းငၢႆႈ၊ 95 ပဵၼ်သထေး။ ဢၼ်ၼႆႉလီၶႃႈ။ ဢၼ်ၼႆႉၼႆႉ ၶႅမ်ႉၸႃႉ ၼႆႉၸွင်ႇလီၶႃႈ လုင်းၸႃႉ။ ထၢမ်မႃးၵႃႈၼၼ်ႉ ႁဝ်းၵေႃႈ ဢၢၼ်ႇၵႃႈၼၼ်ႉၼႃႇ ၶႅမ်ႉၸႃႉၶႃႈ။ လီၶႃႈ လီတႄႉတႄႉၶႃႈၼၼ်ႉလႄႈ လီၵူႈတူဝ်ၶႃႈ။ ၵမ်းၼႆႉထႅင်ႈ 992969 969 ၵေႃႈ 634 ၼႃႇ။ ဢၼ်ၼႆႉ မၼ်းပဵၼ်ပၢႆ မၼ်းပဵၼ် 34 ၼႆႉၵေႃႈ ၵိၼ်ၼမ်ႉၼမ်ၼမ်ၼႃႇ။ ပေႃးတိုၼ်ႇမႃး ၵိၼ်ၼမ်ႉဢိမ်ႇဢိမ်ႇ ၸင်ႇၵွႆႈလၢင်ႉၼႃႈၼႃႇ။ ပိူၼ်ႈဝႃႈ 34 ၼႆႉ တင်းလူမ်းမႆႈၼမ်။ ၵေႃႈလီၶႃႈ ၸႂ်ႉလႆႈၶႃႈ လီၶႃႈ လီတႄႉတႄႉၶႃႈ။ ထႅင်ႈၵေႃႉႁၢမ်ႈ 6548684 ယဝ်ႉၵေႃႈ 868469 ဢၼ်ၼႆႉလႆႈၶႃႈ ၸႂ်ႉလႆႈ လီၶႃႈ။ 888 ဢူဝ်ႈ ဢၼ်ၼႆႉ 8 ၼမ်ၸႃႉၼေႃႈ။ 728062 8 ၼႆႉ ပၢင်ဝႃႈသထေး 8 ၼႆႉ 8 ၼႆႉ ပၢင်ဝႃႈသထေး။ 87 ၵေႃႈ မီးငိုၼ်းၼမ်ၼႃႇ။ ၵူၺ်းၵႃႈ မႃးလူႉပႅတ်ႈတၢင်းပၢႆ မႃးလူႉပႅတ်ႈတၢင်းပၢႆ ပၢႆၼႆႉ ၵႂၢမ်းလႄႈဝႃႈ ပေႃးပဵၼ်မၢၵ်ႇၵႃးၵေႃႈ ပွင်ႇပႅတ်ႈၼႃႇ မၼ်းႁေႃႈလႄႈဝႃႈ မီး 72 ၵေႃႈဢမ်ႇလီ 80 ၵေႃႈဢမ်ႇလီ 06 ၵေႃႈဢမ်ႇလီၼႃႇ မၼ်းၵႂၢမ်းလႄႈၶႃႈ။ ၸိူင်ႉၼႆၼႆႉ ႁေႃႈ ပေႃးပဵၼ်ၵႃးၵေႃႈ ႁေႃႈဢမ်ႇလႆႈ မၢၵ်ႇမၼ်းပွင်ႇ မၢၵ်ႇမၼ်းပွင်ႇတၢင်းၼႃႈသွင်လုၵ်ႈၵေႃႈၶႃႈ ၵႂႃႇလႄႈ ဢဝ်ပႅတ်ႈႁႂ်ႈလႃႈ ဢဝ်ပႅတ်ႈယဝ်ႉၵေႃႈ ႁႃမႂ်ႇၼႃႇ။ ယဝ်ႉၵေႃႈ 0628786293 ဢၼ်ၼႆႉလီတႄႉတႄႉၶႃႈၼႃႇ။ 62 လၢတ်ႈသင်ၵေႃႈ ပဵၼ်ငိုၼ်းပဵၼ်ၶမ်း၊ 28 မီးငိုၼ်းၼမ်၊ 878 ၵေႃႈ ပဵၼ်သထေး ပဵၼ်ငိုၼ်းၼမ် လႆႈငိုၼ်းၼမ်၊ 86 ၵေႃႈ လႆႈငိုၼ်းငၢႆႈ၊ 62 လၢတ်ႈသင်ၵေႃႈ ပဵၼ်ငိုၼ်းပဵၼ်ၶမ်း၊ 29 ႁဵတ်းသင်ၵေႃႈၶႅမ်ႉ၊ 93 ပေႉပိူၼ်ႈ ၶႅမ်ႉဢၼ်ၼႆႉ ၶႅမ်ႉၵူႈတူဝ်။ ဢၼ်ၼႆႉ ၶႅမ်ႉၵူႈတူဝ်ၼႆႉ ၸႂ်ႉလႄႈ လီတႄႉတႄႉၶႃႈ လီတႄႉၶႃႈ။ ၵမ်းၼႆႉသမ်ႉ 991399452 ဝႃႈႁိုဝ် ၵူၼ်းၸၢႆးၵူၼ်းယိင်း ပေႃးပဵၼ်ၵူၼ်းၸၢႆးၸႂ်ႉလႆႈ ပေႃးပဵၼ်မႄႈယိင်း ယႃႇပေၸႂ်ႉၼႃႇ ပေႃးပဵၼ်ၵူၼ်းၸၢႆးၸႂ်ႉလႆႈၶႃႈ ၵူၼ်းယိင်းယႃႇပေၸႂ်ႉ။ ထႅင်ႈၵေႃႉၶႃႈ။ 09472599460 ဢမ်ႇလီ ဢမ်ႇလီ 60 မီးတင်းပၢႆၼႃႇ။ ဢၼ်ၼႆႉ မႃးထိုင်ၵေႃႉ မႃးထိုင်ၵမ်းၼႃႇ 991399442။ ၵူၼ်းၸၢႆးႁႃႉ ၵူၼ်းယိင်းၼႆႉ ၵူၼ်းၸၢႆးၼႆႉ ၵူၼ်းၸၢႆးႁႃႉ ၵူၼ်းယိင်း။ ပေႃးပဵၼ်ၵူၼ်းယိင်းၼႆႉ ဢမ်ႇလႆႈၵူၺ်း ၸႂ်ႉဢမ်ႇလႆႈ။ ပေႃးပဵၼ်ၵူၼ်းၸၢႆးၼႆႉ ၸႂ်ႉလႆႈ။ 0849649109 ၼႃႇ။ မၼ်းမီး 10 ၼႃႇ တၢင်းပၢႆၼႆႉ ဢမ်ႇလီ၊ 10 ၼႆႉ ဢမ်ႇလီ။ ၵူၼ်းႁဝ်းၼႆႉ တူဝ်ၼိုင်ႈၼႆႉ ပွင်ႇဝႃႈ သၢႆလႅင်းၼႃႇ၊ သၢႆလႅင်းတႃဝၼ်းၼႃႇ တူဝ်ၼိုင်ႈၼႆႉ။ ပေႃးသုၼ်မႃးတိတ်း ပေႃးၼႆၵေႃႈ လူႉလႅဝ်ၵႂႃႇ။ ပေႃးလူႉလႅဝ်ၼႆၵေႃႈ ႁဵတ်းၵၢၼ်ႁဵတ်းငၢၼ်း တႃႇတေႁိူဝ်ႈႁိူင်းပိူင်းသႂ်ၼႆႉ မၼ်းမီးဢႃႉၼႃႇ။ ၵွပ်ႈပိူဝ်ႈၸိူင်ႉၼၼ် ပႅတ်ႈႁႂ်ႈၼႃႇ။ ဢၼ်ၼႆႉၼႃႇ 0849649109 ၼႆႉ ဢဝ်ပႅတ်ႈၼႆႉ ၵေႃႈႁႃမႂ်ႇ ႁႃမႂ်ႇ သိုဝ်ႉဢၼ်မီးသုၼ်တူဝ်လဵဝ်ၵူၺ်းၼႃႇ သုၼ်ၼမ်ၼမ်။ ယဝ်ႉၵေႃႈ ထႅင်ႈၵေႃႉ 0989173665 ဢၼ်ၼႆႉၵေႃႈ ဢမ်ႇလီၶႃႈ။ ဢၼ်ၼႆႉတႄႉ ပိူၼ်ႈလီၸႂ်ႉၵမ်းလဵဝ်ဢႃႉ။ မၼ်းမီး 37 ၼႃႇ၊ 3773 ၼႆႉ ဢမ်ႇလီၸႂ်ႉၼႃႇ၊ ယႃႇပေၸႂ်ႉလႃးလႃးၼႃႇ။ ဢၼ်ၼႆႉတႄႉ မၼ်း ပိူၼ်ႈတိုၼ်းၸႂ်ႉၵမ်းလဵဝ်၊ 3773 ၼႆႉ ဢဝ်ပႅတ်ႈႁႂ်ႈၼႃႇ။ မၼ်းမိူၼ်ၸိူင်ႉ ႁိူဝ်းဢၼ်ၵႂႃႇၼႂ်းၼမ်ႉၼႃႇ၊ ပေႃးပွင်ႇဢဝ်ၼႆၵေႃႈ ၵႂႃႇၼႂ်းၼမ်ႉၵေႃႈ မၼ်းၵႂႃႇဢမ်ႇလႆႈဢႃႉ တေၸူမ်ဢႃႉ။ ပေႃးႁိူဝ်းၸူမ် ၵူၼ်းၵေႃႈတၢႆၸွမ်းၵၼ်ဢႃႉ။ မၼ်းပွင်ႇဝႃႈ ႁဝ်းဢဝ်မႃးၸႂ်ႉၵေႃႈ မၼ်းၶိုၼ်ႈယႂ်ႇလႆႈ မၼ်းမီးလႆႈၼႃႇ။ ၼွၵ်ႈသေမီးယဝ်ႉ ႁႂ်ႈမီးၽေးၼႃႇ၊ 73 ၼႆႉ မီးၽေးၼမ်ၼႃႇ၊ ၽေးၼမ်ၼႃႇၶႃႈ 73 ၼႆႉ ယႃႇပေၸႂ်ႉၶႃႈ။ ဢဝ်ပႅတ်ႈႁႂ်ႈ ဢဝ်ပႅတ်ႈယဝ်ႉၵေႃႈ ၵႂႃႇႁႃမႂ်ႇ ၵႂႃႇသိုဝ်ႉၸိူဝ်းဢၼ်တီႈ ယႃႇပေမီး 73 ၼႃႇ၊ 7337၊ 7227၊ 6776၊ 1221၊ 1331၊ 1881 ယႃႇပေဢဝ်လႃးလႃး၊ ဝႄႈလႆႈလႆႈၼႃႇ၊ ဝႄႈၵေႃႈ ႁႃသိုဝ်ႉမႂ်ႇၶႃႈ။ ထႅင်ႈပိူဝ်းၼိုင်ႈၶႃႈ ဢၼ်ၼေႃႈ 0936015202 ၼႃႇ။ ပႆႇၶႅမ်ႉၶႃႈ၊ ၸၢႆးမိူင်း ပႆႇၶႅမ်ႉၶႃႈ၊ ႁႃမႂ်ႇၼေႃႈ၊ ႁႃမႂ်ႇၶႃႈ။ ပေႃးၵႂႃႇသိုဝ်ႉမႂ်ႇၵေႃႈ ဢဝ်သုၼ်တူဝ်လဵဝ်ၵူၺ်း၊ သုၼ်တူဝ်လဵဝ်ၵူၺ်းၼႃႇ၊ သုၼ်တူဝ်လဵဝ်ၵူၺ်း။ ပေႃးမီးသုၼ်တူဝ်လဵဝ်ၼႆႉ ၸင်ႇႁႂ်ႈမႃးတူၺ်းထႅင်ႈၵမ်းၼႃႇ။ ဢၼ်ၼႆႉ သုၼ်ၼမ်ၼႃႇ။ ဢၼ်ၼႆႉ 993825164 ဢၼ်ၼႆႉလီၶႃႈ၊ ဢၼ်ၼႆႉလီတႄႉတႄႉၶႃႈၼႃႇ၊ ၸႂ်ႈလႄႈၶႃႈ၊ လီၶႃႈ၊ ဢၼ်ၼႆႉလီၼႃႇ။ ပေႃးႁဝ်း ဢၼ်တီႈႁဝ်းလူဝ်ႇဝႄႈၼၼ်ႉ ပေႃးႁဝ်းၵႂႃႇသိုဝ်ႉမၢႆၽူင်းၼႆႉ ႁဝ်းလူဝ်ႇဝႄႈၼႃႇ၊ 1221 ဝႄႈ ယႃႇပေဢဝ်။ ပေႃးပိူၼ်ႈၶၢႆပၼ်ႁဝ်းၵေႃႈ ယႃႇပေဢဝ်၊ ပိူၼ်ႈပၼ်လၢႆၵေႃႈ ယႃႇပေဢဝ်ၼႃႇ၊ 1221၊ 1331၊ 1881 ၼႃႇ ယႃႇပေဢဝ်လႃးလႃး။ ပေႃးပဵၼ်သွင်ၼႆၵေႃႈ 2772 ယႃႇပေဢဝ်၊ 6776 ၼႆၵေႃႈ ယႃႇပေဢဝ်ၼႃႇ၊ ယႃႇပေဢဝ်လႃးလႃး၊ ဝႄႈပႅတ်ႈၼႃႇ။ 0949855399 ဢူဝ်ႈ ဢၼ်ၼႆႉၶႅမ်ႉၸႃႉ၊ ဢၼ်ၼႆႉလီတႄႉတႄႉၶႃႈ ဢၼ်ၼႆႉ 0949855399 ဢၼ်ၼႆႉလီတႄႉတႄႉၶႃႈၼႃႇ၊ လီတႄႉ လီတႄႉလီဝႃႈၼေႃႈ။ 0851226380 ဢၼ်ၼႆႉဢမ်ႇလီၶႃႈ ဢဝ်ပႅတ်ႈၼႃႇ ဢမ်ႇလီၶႃႈ။ 0851237418 ၼႆႉဢမ်ႇလီၶႃႈ ဢဝ်ပႅတ်ႈၼႃႇ ယႃႇပေၸႂ်ႉ ဢၼ်ၼႆႉဢမ်ႇလီ။ 96067။ ဢၼ်ၼႆႉမၼ်းလီၶႃႈ ဢဝ်ပႅတ်ႈ ပဵၼ်ၸဝ်ႈသၢင်ႇဢွၼ်ႇၵၼ်ၼႆႉ ဢဝ်ပႅတ်ႈၼႃႇ ၸဝ်ႈသၢင်ႇဢွၼ်ႇ ယႃႇပေၸႂ်ႉ မၼ်းလီၶႃႈ။ 67 ၼႆႉ ပိူၼ်ႈၸႂ်ႉၶႃႈ။ လႄႈၵေႃႈ 092 626 9746 ဢၼ်ၼႆႉလီၶႃႈ ဢၼ်ၼႆႉလီတႄႉတႄႉၶႃႈၼႃႇ လီတႄႉတႄႉ။ 092 626 9746 ဢၼ်ၼႆႉလီ လီတႄႉတႄႉၶႃႈ လီတႄႉတႄႉ လီတႄႉတႄႉ။ ၵေႃႈထႅင်ႈၵေႃႉ ထႅင်ႈၵေႃႉၵေႃႈ 094 341 05990 ဢၼ်ၼႆႉမၼ်းလီၼႃႇ သုၼ်ၼမ်ၼႃႇ သုၼ်ၼမ်ၼႃႇ ၵေႃႈသိုဝ်ႉထႅင်ႈ ဢဝ်သုၼ်မီးတူဝ်လဵဝ်ၵူၺ်း။ လႄႈၵေႃႈ 991 688 258 ၼႆႉၶႃႈ ဢၼ်ၼႆႉတႄႉ ၶႅမ်ႉ 1688 ၼႆႉ ၶႅမ်ႉတႄႉ ၶႅမ်ႉတႄႉတႄႉၼႃႇ 1688 ၼႆႉ ၶႅမ်ႉတႄႉတႄႉ ၶႅမ်ႉတႄႉၶႅမ်ႉဝႃႈၶႃႈ 1688 ၼႆႉလီၼႃႇ။ 82 ၼႆႉၵေႃႈမီးငိုၼ်း ၼိုင်ႈပဵၼ်ထီႉၼိုင်ႈၼႃႇ ႁူၵ်းငၢႆႈၵူႈမဵဝ်း ပႅတ်ႇပဵၼ်သထေးၼႆႉ ပိူၼ်ႈဝႃႈ ၸႂ်ႉလႄႈ ၼႆႉတႄႉ ၸႂ်ႉ ယႃႇပေဝူၼ်ႉထႅင်ႈၼႃႇ ယႃႇပေဝူၼ်ႉထႅင်ႈ ႁဵတ်းၵၢၼ်ၼႆႉ ၸႂ်ႉၵႂႃႇတိၵ်းတိၵ်းလႄႈ။ 088 669 6859 ၼႃႇ ဢၼ်ၼႆႉၵေႃႈလီ ဢၼ်ၼႆႉလီၶႃႈ 088 669 6859 ဢၼ်ၼႆႉလီၶႃႈ လီၵူႈတူဝ်ၼႆႉ။ 096 9988 715 ၼႃႇ လႆႈၶႃႈ ဢၼ်ၼႆႉၵေႃႈလႆႈ ၸႂ်ႉလႆႈၶႃႈ လီၶႃႈ ဢၼ်ၼႆႉလီဢႃႉ။ လႄႈၵေႃႈ 991 ၼေႃႈ 687 882 ၵူၼ်းၵေႃႉၼႆႉၼႆႉ မေႃသိုဝ်ႉ မေႃသိုဝ်ႉၵႄႈ မေႃသိုဝ်ႉၵႄႈၶႃႈ လႆႈဢၼ်လီမၼ်းၶႃႈၼႆႉ 991 687 7882 ဢၼ်ၼႆႉၶႅမ်ႉၵႄႈၼေႃႈ ၶႅမ်ႉတႄႉတႄႉၶႃႈ ၶႅမ်ႉတႄႉတႄႉ လီတႄႉတႄႉၶႃႈၼႃႇ 991 687 882 ၼႃႇ ဢၼ်ၼႆႉလီတႄႉတႄႉၶႃႈ လီတႄႉတႄႉ ၶႅမ်ႉတႄႉတႄႉၶႃႈ လီတႄႉလီဝႃႈ 168 ၼႃႇ ၵူၼ်းဢၼ်မီး 168 ၼႆႉ မီးၵုသူဝ်ႇဝႃႈ ပေႃးၵူၼ်းမီးဝူတ်ႉၼႆႉ ၶဝ်ဢမ်ႇလႅၵ်ႈဢႃႉ ဝူတ်ႉၶဝ်ဢမ်ႇပႆႇပေႇၼႃႇ ပေႃးဝူတ်ႉဢမ်ႇပေႇၼႆႉ ၶဝ်ဢမ်ႇယွမ်းပဵၼ်ႇ ပေႃးပိူၼ်ႈဝႃႈပဵၼ်ႇႁႂ်ႈလႄႈၼႆ ဢမ်ႇပဵၼ်ႇလႆႈ ၵူၼ်းႁူႉၸၵ်းၼမ်ၼႃႇ ၵူၼ်းမီးဝူတ်ႉၼႆႉ ၶဝ်ပဵၼ်ၼၼ် ၵူၼ်းမီးဝူတ်ႉၼႃႇ ပေႃးၵူၼ်းမီးဝူတ်ႉၼႆႉ ၶဝ်ဢမ်ႇပဵၼ်ႇ ၶဝ်ဢမ်ႇလႅၵ်ႈၶႃႈၼႃႇ ပေႃးၵူၼ်းဝူတ်ႉဢမ်ႇပေႇၼႆႉ ၶဝ်လႅၵ်ႈၵမ်းလဵဝ် ၼႂ်းၸႂ်ၶဝ်လႅၵ်ႈၵမ်းလဵဝ် ပိူၼ်ႈဝႃႈ ပေႃးႁဝ်းမႄးပိူၼ်ႈၼႆဢမ်ႇလႆႈ ပေႃးႁဝ်းမႄးၶိုၼ်းတူဝ်ႁဝ်းၼႆလႆႈၼႃႇ တူဝ်ႁဝ်းလူဝ်ႇၶိုၼ်းႁၵ်ႉတူဝ်ႁဝ်းၶိုၼ်း ၸႂ်ႁဝ်း တူဝ်ႁဝ်းလူဝ်ႇၶိုၼ်းတူၺ်းၶိုၼ်းတူဝ်ႁဝ်းၸႂ်ႁဝ်းၼႃႇ ႁဝ်းၶိုၼ်းလူဝ်ႇမႄးၶိုၼ်းတူဝ်ႁဝ်းၸႂ်ႁဝ်း ပေႃးဝႃႈမႄးပိူၼ်ႈၼႆမၼ်းလႆႈၼႃႇ ႁဝ်းလူဝ်ႇမႄးၶိုၼ်းတူဝ်ႁဝ်းၸႂ်ႁဝ်းၼႆ မႄးလႆႈၼႃႇ ႁဵတ်းႁိုဝ်ၵေႃႈလႆႈ တူဝ်ႁဝ်းၸႂ်ႁဝ်း ၼမ်ႇပၢတ်ႈၽူင်းႁဝ်းၵေႃႈမႄးလႆႈၼႃႇ ပေႃးၶွင်ႁဝ်းၸႂ်ႉ ႁဝ်းလူဝ်ႇမႄးႁႂ်ႈၶႅမ်ႉၶႅမ်ႉ 089 286 5265 ၼႆႉၵေႃႈလီ လီတႄႉတႄႉၶႃႈၼႆႉ ယဝ်ႉၵေႃႈ 59 95 9599 5959 7063 လူဝ်ႇလူဝ်ႇဝႆႉၼေႃႈ။ ယႃႇပေၸႂ်ႉႁိုင်ၼႃႇ 70 ၼႆႉ ပဵၼ်ယေႃးၵႃႇ ယႃႇပေၸႂ်ႉႁိုင် ၸႂ်ႉ ပႃးတၼ်းတၼ်းၼေႃႈ ၵေႃႈၵဵပ်းငိုၼ်းၵဵပ်းသင်ႁႂ်ႈၵေႃႈသိုဝ်ႉၶႅမ်ႉၶႅမ်ႉ မိူဝ်ႈလဵဝ်ၼႆႉ မၼ်းၶႅမ်ႉယူႇ တႄႇဝႃႈမၼ်းမီး 70 ၼႃႇ ပေႃး 70 ၼႆႉ မၼ်းပဵၼ်ယေႃးၵႃႇ ယေႃးၵႃႇၼမ်ၼႃႇ 70 ၼႆႉ။ 062 886 3365 ဢၼ်ၼႆႉၵေႃႈလီ လီတႄႉတႄႉၶႃႈ။ ယဝ်ႉၵေႃႈ 098 909 3358 ၼႃႇ။ ဢၼ်ၼၼ်ႉၵေႃႈလႄႈ ၸႂ်ႉလႄႈၶႃႈ ၸႂ်ႉလႄႈ 909 ၼႆႉလီၶႃႈ ဢမ်ႇပဵၼ်ၶႃႈ ၸႂ်ႉလႄႈ ၼႃႇ 909 ၼႆႉမၼ်း ဢမ်ႇပဵၼ်ၶႃႈ သူၸဝ်ႈၸႂ်ႉၵႂႃႇလႃႈ ၼႃႇ။ ၵူၺ်းၵႃႈ လူဝ်ႇၵႆႉဝႆႈၽြႃးၼႃႇ ၵူၼ်းမီး 909 ၼႆႉ လူဝ်ႇၵႆႉဝႆႈၽြႃး ဝႆႈၽြႃးၵေႃႈ ယၢတ်ႇၼမ်ႉႁႂ်ႈ ၵႆႉပွႆႇပႃႁႂ်ႈၼႆႉ 062-862-8289 ၼႆႉၵေႃႈလီ လီတႄႉတႄႉၵၼ်ၼႆႉ ၼႃႇ 062-862-8289 လီၶႃႈ ဢၼ်ၼႆႉလီဢႃႈ ဢၼ်ၼႆႉလီတႄႉတႄႉၶႃႈၼႃႇ။ 0628897582 ၵေႃႈ တေႃႇတေၸႂ်ႉလႆႈၵႃႈၼႃႇ တေႃႇတေၸႂ်ႉလႆႈၼၼ်ႉၼႃႇၼေႃႈ။ ပေႃးထၢမ်ဝႃႈလီႁႃႉၼႆတႄႉ မၼ်းၵေႃႈဢမ်ႇထိုင်ဝႃႈလီၵေႃႈ တႄႉၵေႃႈၸႂ်ႉလႆႈၼႃႇ။ ပေႃးၸႂ်ႉၼႃႇ ပေႃးၸႂ်ႉ ပိူၼ်ႈဝႃႈပေႃးၸႂ်ႉ ပေႃးၸႂ်ႉပေႃးတိုဝ်း ပေႃးၸႂ်ႉပေႃးသွႆၼႃႇ။ ဢူဝ်ႇၶေႇ 10 မူင်းၶႃႈ ၶွပ်ႈၸႂ် ၵႂၢမ်းတႆးပိူၼ်ႈဝႃႈ ၸူမ်းဢဝ်ၶႃႈၼႃႇ ယိၼ်းၸူမ်းၶႃႈ ၵူႈၵေႃႉၵူႈၵူၼ်း ၵူႈၵေႃႉၵူႈၸဝ်ႈၶႃႈ ယိၼ်းၸူမ်းၶႃႈ ယိၼ်းၸူမ်းၼမ်ၼမ် ယိၼ်းၸူမ်းၵူႈၵေႃႉၵေႃႉၶႃႈ တီႈမႃးပၼ်ႁႅင်း လၢတ်ႈတေႃႇႁဝ်းၶႃႈ တူၺ်းၸွမ်းႁဝ်းၶႃႈ ႁဵတ်းၵေႃႉၵၼ်ၼေႃႈ ၵေႃႈယိၼ်းၸူမ်းတႄႉတႄႉၶႃႈ ၸူမ်းၼမ်ၼမ်ၶႃႈၼေႃႈ။ ၵေႃႈမိူဝ်ႈၽုၵ်ႈ မိူဝ်ႈႁိုဝ်းႁူပ်ႉၵၼ်ထႅင်ႈၼႃႇ မိူဝ်ႈၼႆႉၵေႃႈ ၵႃႈၼႆႉၵွၼ်ႇ ႁဝ်းၶႃႈတေတႅမ်ႈတွပ်ႇပၼ်ၼႃႇ တီႈသူၸဝ်ႈထၢမ်မႃးဝႃႈ ၸွင်ႇလီၼၼ်ႉ ႁဝ်းၶႃႈတေတႅမ်ႈတွပ်ႇပၼ်ၵူႈၵေႃႉၶႃႈၼႃႇ။ ယိၼ်းလီယိၼ်းၸူမ်းၵူႈၵေႃႉၶႃႈ။ မၼ်းထိုင်ဝေးလႃး ထိုင်ၶၢဝ်းယၢမ်းယဝ်ႉၶႃႈ 10 မူင်းယဝ်ႉၶႃႈ ၶၢဝ်းယၢမ်းတဵမ်ယဝ်ႉၶႃႈၼေႃႈ။ ၶႃႈ မႂ်ႇသုင်ၶႃႈၼေႃႈ မႂ်ႇသုင်ၵူႈၵေႃႉၵူႈၵူၼ်းၶႃႈ မႂ်ႇသုင်ၶႃႈ။